ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ လိူၼ် 4 လွင်ႈ 13 ၶမ်ႈ ပီတႆး 2115 ၼီႈ ပီၶရိတ်ႉ 2021 လိူၼ်ဢေႇပရႄႇ ဝၼ်းထီႉ 9 ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ ႁူပ်ႉထူပ်းၸွမ်းၶိုၼ်းၶႃႈ ယိင်းသႅင်ၸိင်ႇလႄႈ တင်းၼွင်ႉယိင်းႁဝ်းၶႃႈ ယိင်းၶွၼ်ၶမ်းၼႆၶႃႈဢေႃႈ။ ဢေႃႈၶႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉၵေႃႈ တူၵ်းပုၼ်ႈၽွၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ပီႈၼွင်ႉႁဝ်းၶဝ် ယူႇတီႈလႂ်တၢင်းလႂ်သေ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၼႆၵေႃႈ တွင်ႈတၵ်ႉမွၵ်ႇလၢတ်ႈမႃးလႆႈမိူၼ်ၵဝ်ႇၼႆၶႃႈဢေႃႈ။ ဢေႃႈၶႃႈ။ ယၢမ်းတေႃႈလဵဝ်ၵေႃႈ မီးယူႇလၢႆတီႈလၢႆတၢင်းၼႆၶႃႈၼေႃႈ တွင်ႈတၵ်ႉတင်း 240 ၵေႃႉၼႆၶႃႈ။ ပီႈၼွင်ႉႁဝ်းၶႃႈ ယူႇတီႈတၢင်းလႂ်သေ ႁပ်ႉယဵမ်ႈပၼ်ႁႅင်းၵေႃႈ မွၵ်ႇလၢတ်ႈမႃးလႆႈၼႆၶႃႈဢေႃႈ။ ပႆႇဝႃႈ ငဝ်းလၢႆးၼႂ်းပိုၼ်ႉတီႈ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ တၢင်းမိူင်းႁဝ်းၶႃႈၵေႃႈ ပၢင်ၼႄၵၢင်ၸႂ်ၵေႃႈ ယင်းတိုၵ်ႉမီးယူႇၼႆၶႃႈၼေႃႈ။ ဢၼ်ပဵၼ်ႁၢဝ်ႈႁႅင်းယူႇၵေႃႈ ပွတ်းၼႂ်းတိူင်း ဢေႃႈၶႃႈ ၸိူဝ်းၼႆႉ ၵမ်ႈပႃႈၼမ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တိူင်းတႃႈၵုင်ႈ မၼ်းတလေး ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးတၢင်းမိူင်းတႆးၵေႃႈ မိူဝ်ႈၼႆႉၵေႃႈ လႆႈႁၼ်တီႈတၢင်းသီႇပေႃႉ။ ဢေႃႈၶႃႈ ၼႆၵေႃႈ ပေႃးယဝ်ႉၵေႃႈ တၢင်း ၼႆႉၵေႃႈ ၸႂ်ႈမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ တီႈၵူတ်ႉၶၢႆၵေႃႈ မီးမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈလူး ၼႂ်းမိူင်းတႆးႁဝ်းၶႃႈ ၸွင်ႇမီးၶႃႈၼေႃႈ ဝၼ်းမိူဝ်ႈၼႆႉၼႆၶႃႈ။ သင်ၸိူဝ်ႉဝႃႈမီးၼႆၵေႃႈ မွၵ်ႇလၢတ်ႈမႃးလႆႈယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ယင်းမီးပီႈၼွင်ႉၶႃႈ ယူႇတၢင်းလႆႈၶႃႈသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မိူဝ်ႈၼႆႉ ၾူၼ်တူၵ်းၶႃႈဢေႃႈၼႆၶႃႈ။ ဢေႃႈၶႃႈ ယူႇတၢင်းလႆႈၶႃႈၼႆႉ ၸႂ်ႉလႅင်းဢိၼ်ႇထႃႇၼႅတ်ႉ ၸိူင်ႉႁိုဝ်သေၵေႃႈ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ သင်ဝႃႈဢမ်ႇယၢပ်ႇ မွၵ်ႇလၢတ်ႈမႃးပၼ်ဢိတ်းၼိုင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးၸိူဝ်းၼႆႉၼႆၵေႃႈ လႆႈႁၼ်လၢႆးႁဵတ်းသၢင်ႈ သိုၵ်းမၢၼ်ႈလႄႈ ပလိၵ်ႈၶဝ်ၼႆၵေႃႈ ႁၢႆႉႁႅင်းမႃးလိူဝ်ၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီႁႃၸွမ်းသိမ်း ဢၼ်ပဵၼ်သွင် PSI ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈၸွမ်းတီႈႁိူၼ်းတီႈယေး ႁူမ်ႈပႃးထႅင်ႈတီႈလၢၼ်ႉဢၼ်ၶၢႆမၼ်းၸိူဝ်းၼႆႉၵေႃႈ လီႁႃၸွမ်းသိမ်းဢဝ်မူတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ သွင်ၼႆႉၵေႃႈ မၼ်းၵေႃႈတေႁပ်ႉလႆႈၶၢဝ်ႇငၢဝ်းႁၢင်ႈသဵင် တူဝ်ႈတၢင်းလုမ်ႈၾႃႉၼၼ်ႉၶႃႈၼေႃႈ။ ဢေႃႈၶႃႈ ႁႄႉၵေႃႈ ၵူၼ်းၼႂ်းမိူင်းႁူမ်ႈတုမ်ၵေႃႈ တေၸၢင်ႈႁပ်ႉတူၺ်းၼႆၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ၵူၼ်းမိူင်း ပေႃးတေဢမ်ႇၸၢင်ႈႁပ်ႉတူၺ်းလႄႈ ဢမ်ႇႁပ်ႉႁူႉလႆႈ ၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်းၸိူဝ်းၼၼ်ႉၵေႃႈ ၽၢႆႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၵေႃႈ လီႁႃၸွမ်းသိမ်းဢဝ်ယူႇၼႆၶႃႈဢေႃႈ မိူဝ်ႈဝႃးၼႆႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ် တီႈၼႂ်းမိူင်းႁဝ်းၶႃႈ လူႉၵၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ လႅင်းဢိၼ်ႇထႃႇၼႅတ်ႉ ၸွမ်းၾူၼ်းလႄႈၵေႃႈ တိုၼ်းလႆႈယူႇယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ဝၢႆႇၾၢႆႇ ၵမ်ႈၽွင်ႈၵေႃႈဝႃႈတိုၵ်ႉလႆႈ ၵမ်ႈၽွင်ႈၵေႃႈဝႃႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆၶႃႈ မွၵ်ႇလၢတ်ႈပၼ်ၵၼ်လႆႈယူႇၼႆၶႃႈဢေႃႈ။ သင်ဝႃႈ ဢေႃႈၶႃႈ ၼႆၶႃႈ။ မီးပီႈၼွင်ႉၶႃႈ တၢင်းလႃႈသဵဝ်ႈၶႃႈဢေႃႈ။ မႂ်ႇသုင်ၶႃႈ ယူႇတၢင်းလႃႈသဵဝ်ႈ ပႂ်ႉႁပ်ႉထွမ်ႇယူႇၼႆၶႃႈဢေႃႈ။ ငဝ်းလၢႆးၼႂ်းမိူင်းႁူမ်ႈတုမ် ယၢမ်းလဵဝ်ၼႆႉၼႆၶႃႈ ၸွင်ႇမီး ၸွင်ႇတၢင်းမိူင်းႁူမ်ႈတုမ် တေပိုတ်ႇပၼ်လႅင်းဢိၼ်ႇထႃႇၼႅတ်ႉၶႃႈႁိုဝ်ၼႆၶႃႈဢေႃႈ။ ဢေႃႈၶႃႈ။ ပေႃးမီးလွင်ႈၶိုပ်ႈၼႃႈဝႃႈႁိုဝ်ၶႃႈၼႆၶႃႈဢေႃႈ။ သင်ဝႃႈမီးလွင်ႈၶိုပ်ႈၼႃႈၼႆၵေႃႈ ၶႂ်ႈႁႂ်ႈတီႈတႆးလွတ်ႈလႅဝ်းၶႃႈ ပိုၼ်ၽႄႈပၼ်ၽွင်ႈၼႆၶႃႈဢေႃႈ။ ဢေႃႈၶႃႈ လႆႈယူႇၶႃႈ။ ဢၼ်ၼႆႉၵေႃႈ ယၢပ်ႇၸႂ်ၼႆၶႃႈၼေႃႈ။ ၵူၺ်းၼႃႇဝႃႈ တႃႇတေပိုတ်ႇၶိုၼ်းဢၼ်ဝႃႈၼၼ်ႉ ယင်းတိုၵ်ႉတေယၢပ်ႇယူႇၼႆၶႃႈဢေႃႈ။ မိူၼ်ၸိူင်ႉႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼႆႉၼႆၶႃႈၼေႃႈ။ မိူဝ်ႈဝႃးၼႆႉၼႆ ဢေႃႈၶႃႈ မီးပီႈၼွင်ႉႁဝ်းၶႃႈ တွပ်ႇမႃးၶိုၼ်းယူႇၵမ်ႈၽွင်ႈၼႆၶႃႈၼေႃႈ။ ယူႇတၢင်းသၼ်သၢႆး ၵဵင်းမႆႇ ႁပ်ႉထွမ်ႇၵေႃႈမီးၼႆၶႃႈ။ ပႆႇၵေႃႈ ယင်းမီးလၢတ်ႈမႃးဝႃႈ မိူဝ်ႈၽုၵ်ႈၼႆႉ ငိၼ်းဝႃႈ တေပိၵ်ႉလႅင်းၾူင်းလႄႈ ဝၢႆႇၾၢႆႇ ၸပ်းႁိူၼ်းၸိူဝ်းၼႆႉၼႆၶႃႈဢေႃႈ ပီႈတင်းသွင်ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉပဵၼ်တီႈတၢင်း ၸႄႈဝဵင်းလႂ်ၶႃႈၼေႃႈ။ တုမ် ဢေႃႈၶႃႈ မိူၼ်ၸိူင်ႉယိင်းၶွၼ်ၶမ်းဝႃႈမႃးၼႆၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈပိၵ်ႉတႄႉၵေႃႈ ပေႃးပိၵ်ႉလႅင်းၾူင်းၼႆၵေႃႈ မၼ်းလႅပ်ႈတေၵႂႃႇတၢင်းမိူင်းႁူၼ်ၼႆၶႃႈ။ ဢေႃႈၶႃႈ တၢင်းမိူင်းႁူမ်ႈတုမ်ယဝ်ႉၶႃႈၼေႃႈ။ ဢေႃႈၶႃႈ ပႆႇၵေႃႈ ယူႇတၢင်းမူႇၸေႊသေ ႁပ်ႉထွမ်ႇယူႇၶႃႈၼႆၶႃႈ ယူႇမႄႈၸႅမ်ႇၼႆၶႃႈၼေႃႈ။ ပႆႇၵေႃႈ မိူဝ်ႈၵႆႈ ဢၼ်တွင်ႈထၢမ်ၵႂႃႇၼၼ်ႉၵေႃႈ တွပ်ႇမႃးၶိုၼ်းဝႃႈ လႆႈၸႂ်ႉဝၢႆႇၾၢႆႇဢေႃႈ မိူင်းႁဝ်းၶႃႈၼႆၶႃႈ။ ဢၼ်ၼၼ်ႉၵေႃႈ တေပဵၼ်တၢင်းလၢႆးၶႃႈၼႆၶႃႈၼေႃႈ။ ဢေႃႈၶႃႈ။ တီႈၼႂ်းမိူင်းထႆးၵေႃႈ မီးၵူၼ်းတိတ်းၸပ်းၼႆၶႃႈ။ တိတ်းၸပ်းၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ထႅင်ႈ 500 ပၢႆၼႆၶႃႈၼေႃႈ၊ 505 ၵေႃႉယဝ်ႉၶႃႈၼႆၶႃႈ။ မီးၵူၼ်းလူႉတၢႆၼိုင်ႈၵေႃႉၼႆၶႃႈ။ ဢေႃႈၶႃႈ။ ပဵၼ်မိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်းမႅင်းတၢင်းပဵၼ်ၼႆၶႃႈၼေႃႈ။ ဢေႃႈၶႃႈ။ ပွင်ႇဝႃႈ မိူင်းပိူၼ်ႈတႄႉၵေႃႈ ယင်းတိုၵ်ႉလႆႈတေႃႇသူႈၵၼ်တင်း ၶူဝ်ႇဝိတ်ႉ 19 ယူႇၼႆၶႃႈၼေႃႈ။ မိူင်းႁဝ်းတႄႉၵေႃႈ ၵူၼ်းၶဝ်ႈလွၵ်းၵၼ်မူတ်းယဝ်ႉၼႆၶႃႈ။ ဢၼ်ၼႃႇႁႅင်းလိူဝ်ပိူၼ်ႈၵေႃႈ ၵၢၼ်မိူင်းၼၼ်ႉၶႃႈၼေႃႈ။ ယၢမ်းၽွင်းတေႃႈလဵဝ်ၵေႃႈ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈတေမႃးတေႃႇလႆႈၶႆႈၼႄပီႈၼွင်ႉၶဝ် ၶၢဝ်ႇငၢဝ်းၼႆၶႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ၵဵဝ်ႇၵပ်းလူၺ်ႈၶၢဝ်ႇငၢဝ်း ဢၼ်ႁဝ်းၶႃႈတေတေႃႇလႆႈၶႆႈၼႄပီႈၼွင်ႉၶဝ်ၼၼ်ႉသေ ၽွင်းမိူဝ်ႈႁဝ်းၶႃႈတေႃႇလႆႈၶႆႈၵႂႃႇၼၼ်ႉ ပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်မႃး ယႃႇလိုမ်းမွၵ်ႇလၢတ်ႈၵၼ်မႃးၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈပိၼ်ႇပၢႆႇလႅၵ်ႈလၢႆႈတၢင်းႁူႉၵၼ်ၼႆၶႃႈ။ ဢေႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈသိုၵ်းမၢၼ်ႈယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆၼၼ်ႉၶႃႈ။ မိူဝ်ႈဝႃးဝၼ်းထီႉ 8 ၼႆႉၶႃႈ ဢေႃႈ လိူၼ်ဢေႇပရႄႇ ပီ 2021 ၶႃႈ လိူၼ်သီႇလွင်ႈ 12 ၶမ်ႈ ပီတႆး 2115 ၼီႈၼႆႉၶႃႈ။ ဢေႃႈ ယၢမ်းႁူဝ်ၶမ်ႈ မွၵ်ႈ 6 မူင်းပၢႆ 30 မိၼိတ်ႉၼႆႉၶႃႈ သိုၵ်းမၢၼ်ႈတပ်ႉ ၶမယ 20 ၼႆႉၶႃႈၼေႃႈ ဢမ်ႇၼၼ်ၵေႃႈ တပ်ႉ ၶမယ 120 ၼႆႉၶႃႈ ဢၼ်ပၵ်းဝႆႉတီႈဝၢၼ်ႈပေႃႇၶႄႇၶူဝ်ၼႆႉၶႃႈ ဢေႃႈ ၼႂ်းၸႄႈတွၼ်ႈၽႃႇပုၼ်ႇ မိူင်းယၢင်းၶႃႈ ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈလႄႈ ႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၸပ်းၺႃးၵူၼ်းဝၢၼ်ႈလူႉတၢႆၼိုင်ႈၵေႃႉၼႆႉၶႃႈ။ ဢေႃႈ ၸွမ်းၼင်ႇႁဝ်းၶႃႈလႆႈႁပ်ႉႁူႉဝႆႉတီႈၽၢႆႇပိုၼ်ၽၢဝ်ႇ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပိုၼ်ၽၢဝ်ႇၵႂႃႇၼၼ်ႉၶႃႈ ဝၢၼ်ႈဢၼ်သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇၼႆႉ ပဵၼ်ဝၢၼ်ႈယႄးမူးပလေႃးၼႆႉၶႃႈ လႄႈၵေႃႈ ဝၢၼ်ႈတႄးပူဝ်းပလေႃး လႄႈ ဝၢၼ်ႈၸေႃးမူးပလေႃးၼႆႉၶႃႈ ဢၼ်မီးၼႂ်းၸႄႈဝဵင်းလူႇတေႃး ၸႄႈတွၼ်ႈၽႃႇပုၼ်ႇၶႃႈ။ ဢေႃႈ သိုၵ်းမၢၼ်ႈၼႆႉၼႆႉၶႃႈၼေႃႈ ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈၼႆႉၵေႃႈ ႁူမ်ႈတင်းမူတ်းၼႆႉ တေမီးယူႇ 12 လုၵ်ႈၼႆႉၶႃႈ။ ဢေႃႈ ဢလူဝ်ႇလူဝ်ႇဝႆႉ ငၢႆႈၼႆႉၶႃႈၼေႃႈ 12 လုၵ်ႈၼႆႉ ဢေႃႈၶႃႈ ပွတ်းတၼ်းတီႈၶႂ်ႈ ၶႂ်ႈယိုဝ်းပႆတၢင်းဝၢၼ်ႈၼႆႉၶႃႈယူႇၼေႃႈ။ ဢေႃႈၶႃႈ ယွၼ်ႉသိုၵ်းမၢၼ်ႈယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းၼႆႉၶႃႈၼေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၸပ်းၺႃးၵူၼ်းဝၢၼ်ႈ မႄႈၽွႆးထႃႇၼႆႉၶႃႈ တီႈဢၼ်မီးၼႂ်းဢိူင်ႇယႄးမူးပလေႃးၼၼ်ႉၶႃႈ။ ဢေႃႈ ဢၼ်ၼႆႉၵေႃႈ တေမီးၸိုဝ်ႈႁွင်ႉ ၸေႃးဢီႇပူးၼႆႉၶႃႈ ဢႃႇယု 60 ပီၼႆႉၶႃႈ။ ဢေႃႈ ဢၼ်ၼႆႉၵေႃႈ လႆႈတိူဝ်ႉၺႃးၸၢၵ်ႈမၢၵ်ႇသေၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼႆႉၶႃႈ။ မိူဝ်ႈဝၼ်းထီႉ 8 လိူၼ်ဢေႇပရႄႇ ပီ 2021 ၼႆႉၵူၺ်းၼင်ႇၵဝ်ႇၼႆႉၶႃႈၼေႃႈ ၼႂ်းဝၼ်းၼၼ်ႉၵူၺ်းၶႃႈ ယၢမ်းႁူဝ်ၶမ်ႈမွၵ်ႈ 6 မူင်း ဢေႃႈ ၶွင်မၼ်းဢိတ်းၶႃႈ ၶၢဝ်းယၢမ်းဢၼ်သိုၵ်းမၢၼ်ႈယိုဝ်းမၢၵ်ႇၼႆႉ တေပဵၼ်ယၢမ်း 6 မူင်းပၢႆ 30 မိၼိတ်ႉၼႆႉၼႆၶႃႈ။ ဢေႃႈ ၵူၺ်းၼႃႇဝႃႈ မိူဝ်ႈ 4 မူင်းပၢႆ 10 မိၼိတ်ႉၼႆႉ ပွၵ်ႈၼိုင်ႈၼႆၶႃႈၼေႃႈ။ ပႆႇၵေႃႈ ယၢမ်း 5 မူင်းပၢႆ 15 မိၼိတ်ႉၼႆႉ ထႅင်ႈပွၵ်ႈၼိုင်ႈၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၶဝ်ၶႃႈ ဢေႃႈ လႆႈမီးလွင်ႈဢဝ်ႁိူဝ်းမိၼ်ၶွင်သိုၵ်းမၢၼ်ႈသေၵေႃႈ မႃးပၼ်ႇလဵပ်ႈၼႂ်းၼႃႈလိၼ်ၵုမ်းၵမ် တပ်ႉၸုမ်း 5 ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸႄႈတွၼ်ႈၽႃႇပုၼ်ႇ မိူင်းယၢင်းၼႆႉယူႇၼႆၶႃႈ။ ဢေႃႈ ၵွၼ်ႇၼႃႈတေယိုဝ်းမၢၵ်ႇၼၼ်ႉ ၶဝ်လႆႈမီးလွင်ႈဢဝ်ႁိူဝ်းမိၼ်မႃးပၼ်ႇလဵပ်ႈတီႈၼႂ်းဝၢၼ်ႈၼႂ်းဢိူင်ႇ ပႆႇၵေႃႈ တီႈဢၼ်မီးၼႂ်းတပ်ႉၸုမ်း 5 KNU ၼၼ်ႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ တင်ႈတႄႇဢဝ်မိူဝ်ႈဝၼ်းထီႉ 27 လိူၼ်မၢတ်ႉၶျ် ပီ 2021 ၼႆၶႃႈၼေႃႈ ဝၼ်းလိူၼ်သီႇမူၼ်း ႁဝ်းၶႃႈၼၼ်ႉၼႆၶႃႈ ပႆႇၵေႃႈ ပီတႆး 2115 ၼီႈၼႆႉမႃးၼႆၶႃႈၼေႃႈ တပ်ႉသိုၵ်းမၢၼ်ႈဢၼ်ယိုတ်းဢမ်ႇၼၢတ်ႈၸိုင်ႈမိူင်းၼႆႉၼႆၶႃႈ ဢၼ်ၼႆႉၵေႃႈ လႆႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇပိုတ်းယိုဝ်းသႂ်ႇၼႂ်းပိုၼ်ႉတီႈဢၼ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU တူင်ႉၼိုင်လႄႈ မၢၵ်ႇလူင်ၵေႃႈ လႆႈတူၵ်းသႂ်ႇၼႂ်းဝၢၼ်ႈၼႂ်းသူၼ် တီႈၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်းၸိူဝ်းၼၼ်ႉသေၵေႃႈ ထိုင်တီႈႁဵတ်းႁႂ်ႈမီးၵူၼ်းမိူင်းမၢတ်ႇၸဵပ်းလူႉတၢႆတင်းၼမ်သေဢမ်ႇၵႃးၶႃႈ ၵူၼ်းမိူင်းယၢင်း 30,000 ပၢႆၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ လႆႈပၢႆႈၽေးပၢင်တိုၵ်းသေၵေႃႈ ယူႇၸွမ်းလႅၼ်လိၼ် တၢင်းမိူင်းထႆးၸိူဝ်းၼႆႉဝႆႉယူႇၼႆၵေႃႈမီးၼႆၶႃႈ။ ဢေႃႈ ၵမ်ႈၽွင်ႈၵေႃႈ လႆႈၶဝ်ႈယူႇတၢင်းၼႂ်းမိူင်းထႆးယူႇၼႆၶႃႈၼေႃႈ။ ၵူၺ်းၼႃႇ မၼ်းၵေႃႈတေပဵၼ်ၸွမ်းလႅၼ်လိၼ်ၼၼ်ႉၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵူၼ်းႁဝ်းၶႃႈ သုမ်းသုၼ်ႇလႆႈသုၼ်ႇပဵၼ်တႄႉတႄႉၼႆၶႃႈၼေႃႈ။ ပႆႇၵေႃႈ ထုၵ်ႇပူၼ်ႉပဵၼ်သုၼ်ႇလႆႈသုၼ်ႇပဵၼ်ၵူၼ်းယူႇ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ် လွင်ႈဢမ်ႇၼိမ်သဝ်းၼႆၶႃႈၼေႃႈ။ ၵၢၼ်သိုၵ်းၵၢၼ်သိူဝ်ၼႆႉ ပေႃးဝႃႈမီးမႃး ပေႃးဝႃႈပဵၼ်ပၢင်တိုၵ်းၵၼ်မႃးၼႆသင်ၸိူဝ်းၼႆႉ ၵူၼ်းမိူင်းၵူၺ်းၶႃႈ ဢေႃႈ ဢၼ်တေလႆႈၶၢမ်ႇၼႆၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉၶဝ် တွင်ႈတၵ်ႉမႃးၶႃႈ ဢေႃႈ မွၵ်ႇလၢတ်ႈမႃး ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးတၢင်းသူၺ်ႇလီၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈ ယၢမ်းလဵဝ်ၼႆႉ ယွၼ်ႉဝႃႈ ၶူဝ်ႇဝိတ်ႉ 19 ၽႄႈလၢမ်းလႄႈ လႆႈလွၵ်ႉတွင်းဝႆႉၼႆၶႃႈ ဢမ်ႇပၼ်ဢွၵ်ႇၼွၵ်ႈႁိူၼ်းယေးၼႆၶႃႈၼေႃႈ။ ယဝ်ႉၵေႃႈ ယႃႈယႃႁႄႉၵင်ႈၸိူဝ်းၼႆႉၵေႃႈ လႆႈသမ်ႉၼႆၶႃႈ ဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈလူင်ပွင်ၸိုင်ႈမိူင်းၶႄႇပိူၼ်ႈ လႆႈ လႆႈၸတ်းႁဵတ်းၼႆၶႃႈၼေႃႈ တွၼ်ႈတႃႇၵူၼ်းမိူင်းၼႆၶႃႈ။ ဢေႃႈ ဢေႃႈၶႃႈ ဢမ်ႇၼၼ်ၵေႃႈ ၵူၼ်းမိူင်းလႆႈႁပ်ႉသိုဝ်ႉႁႄသမ်ႉ ဢဝ်ႁင်းၵူၺ်းၶႃႈၼႆၶႃႈ။ ဢၼ်ၼႆႉၵေႃႈ ဢေႃႈၶႃႈ သင်ဢမ်ႇယၢပ်ႇၸႂ်ၵေႃႈ မွၵ်ႇလၢတ်ႈၼႄပၼ်ၵၼ်လႆႈယူႇၼႆၶႃႈ။ ယဝ်ႉၵေႃႈ မီးပီႈၼွင်ႉၶဝ် တၢင်းတူၼ်ႈတီး မွၵ်ႇလၢတ်ႈမႃးၼႆၶႃႈၼေႃႈ ၵဵဝ်ႇၵပ်းလွင်ႈၸႂ်ႉတိုဝ်းဝၢႆႇၾၢႆႇၶႃႈ ဢဝ်မိူဝ်ႈၽုၵ်ႈၼႆႉ တေပိၵ်ႉၼႆၶႃႈ။ ဢၼ်ၼႆႉၵေႃႈ လႆႈလၢတ်ႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဝႃႈ လၢႆးႁဵတ်းသၢင်ႈသိုၵ်းမၢၼ်ႈၶဝ် ယိင်ႈၶႅၼ်းႁၢဝ်ႈႁႅင်းမႃးယူႇၵူႈဝၼ်းဝၼ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးသိုပ်ႇတူၺ်းထႅင်ႈ ၵဵဝ်ႇၵပ်းလွင်ႈၵၢၼ်တိုၵ်းၵူၺ်းၼင်ႇၵဝ်ႇၶႃႈဢေႃႈ။ သိုၵ်းၶၢင် KIA ၶႃႈ ႁၢင်ႈမၢၵ်ႇတိုၵ်း သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆၶႃႈ ႁၢင်ႈမၢၵ်ႇတိုၵ်းတေႃႇသိုၵ်းမၢၼ်ႈၼႆၶႃႈၼေႃႈ။ ၽွင်းပလိၵ်ႈမၢၼ်ႈလႄႈသိုၵ်းမၢၼ်ႈ ဢဝ်ႁူမ်ႇလူမ်ႈပႂ်ႉယၢမ်းၼႆၶႃႈ ၼႂ်းပိုၼ်ႉတီႈယူႇၼၼ်ႉၼႆဢေႃႈ ထုၵ်ႇသိုၵ်းၶၢင် KIA ႁၢင်ႈမၢၵ်ႇတႅၵ်ႇတိုၵ်း တီႈဢၼ်ၸမ်တေႁွတ်ႈဝၢၼ်ႈၼမ်ႉ ဢၼ်တေႁွတ်ႈတီႈဝၢၼ်ႈၼမ်ႉၸိၼ်ႇၼႆၶႃႈ ၸႄႈဝဵင်းၸႄႈၼႃးၶႃႈၼေႃႈ။ ဢၼ်ၼၼ်ႉၵေႃႈ မြစ်ႉၸီးၼႃး တီႈဢၼ်ႁဝ်းႁူႉၸၵ်းၵၼ်ၼၼ်ႉၶႃႈ တီႈတၢင်းမိူင်းၶၢင်ၶႃႈဢေႃႈ။ ၽၢႆႇတၢင်းၽူႈမီးၸၼ်ႉသိုၵ်းၶၢင် KIA ၵေႃႉၼိုင်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ မိူဝ်ႈဝၼ်းထီႉ 8 မိူဝ်ႈဝႃးၼႆႉၶႃႈ တပ်ႉၵွင် 11 ၽၢႆႇတႂ်ႈၵုမ်းၵမ် တပ်ႉၸုမ်း 2 KIA ၼၼ်ႉ ဢဝ်မၢၵ်ႇတႅၵ်ႇႁၢင်ႈသေ တိုၵ်းတေႃႇၵႃး ၸုမ်းၵေႃႇၵၢၼ်ႁၢႆႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆၶႃႈ ဢၼ်တေႁွတ်ႈတီႈဝၢၼ်ႈၼမ်ႉၸိၼ်ႇသေ မိူဝ်ႈလဵဝ် တိုၵ်ႉထတ်းတူၺ်းဝႃႈ ၽၢႆႇတၢင်းသိုၵ်းမၢၼ်ႈၶဝ် မီးလွင်ႈမၢတ်ႇၸဵပ်းလႄႈ တူၵ်းသုမ်းမွၵ်ႈၵႃႈႁိုဝ်ၼႆၶႃႈဢေႃႈ။ သိုၵ်းမၢၼ်ႈလႄႈ သိုၵ်းၶၢင် KIA ၼႆႉၶႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း လၢႆလၢႆပိုၼ်ႉတီႈ တီႈၼႂ်းတၢင်း တီႈမိူင်းၶၢင်ၶႃႈဢေႃႈ။ ၽၢႆႇသိုၵ်းၶၢင် KIA သိမ်းလႆႈတပ်ႉပၢင်သဝ်း သိုၵ်းမၢၼ်ႈ မွၵ်ႈၸဵတ်းတပ်ႉ ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁပ်ႉႁူႉၸွမ်းၼႂ်းသိုဝ်ႇၶၢဝ်ႇ DVB ဢွၵ်ႇဝႆႉၶႃႈဢေႃႈ။ မိူဝ်ႈလဵဝ် ၸွမ်းၼႂ်းပိုၼ်ႉတီႈမိူင်းယၢင်းလႄႈ မိူင်းၶၢင်ၼၼ်ႉၶႃႈ သိုၵ်းမၢၼ်ႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးလွင်ႈၶဵင်ႈၶႅင်ၵၼ်သိုၵ်းၵၼ်ဝႆႉယူႇလႄႈ ဢၼ်ၼႆႉၵေႃႈ မိူၼ်ၼင်ႇၶၢဝ်ႇႁဝ်းၶႃႈ တီႈတၢင်း KNU မိူဝ်ႈၵႆႈၼႆႉၼႆၶႃႈၼေႃႈ။ ဢေႃႈၶႃႈ မီးၵူၼ်းမိူင်းလႆႈႁပ်ႉၽွၼ်းယွၼ်ႈ လႆႈပၢႆႈၽေးပၢင်တိုၵ်းၼႆႉၵေႃႈ ဢမ်ႇယွမ်း 30,000 ပၢႆ။ ဢၼ်ၼႆႉၵေႃႈ ပဵၼ်ၽွၼ်းယွၼ်ႈပၢင်တိုၵ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တၢင်းမိူင်းယၢင်းလႄႈ တၢင်းမိူင်းၶၢင်ၼႆၶႃႈၼေႃႈ။ ဢေႃႈၶႃႈ။ ပီႈၼွင်ႉၶႃႈ ယင်းပၼ်တၢၼ်ႇထိုင်မႃးၶိုၼ်းယဝ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈလႆႈသမ်ႉယႃႈယႃႁႄႉၵင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼၼ်ႉၼႆၶႃႈၼေႃႈ။ တီႈတၢင်းသျူၺ်ႇလီႇၼႆႉၼႆၶႃႈ ပွင်ႇဝႃႈသမ်ႉပၼ်လၢႆလၢႆ ဢၼ်ဢဝ်ၵႃႈမၼ်းၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းယူႇၼႆၶႃႈၼေႃႈ။ ပႆႇၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၽွင်ႈၼႆၶႃႈဢေႃႈ။ ပႆႇၵေႃႈ ယူႇၸွမ်းၼႂ်းပိူင်မၢႆမီႈပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈတၢင်းသျူၺ်ႇလီႇၵေႃႈ လႆႈငိၼ်း မွၵ်ႇလၢတ်ႈမႃးဝႃႈ လွၵ်ႉတၢဝ်းဝႆႉၵူႈတီႈတီႈၼႆၶႃႈ။ ဢေႃႈၶႃႈ ပိၵ်ႉႁၢမ်ႈလႄႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈမိူင်းၶႄႇၵူၺ်းၼႆၶႃႈဢေႃႈ တေလႆႈဝႃႈတူဝ်တၢင်းလုမ်ႈၾႃႉယဝ်ႉၼႆၶႃႈဢေႃႈ ယၢမ်းလဵဝ်ၼႆႉၼႆၶႃႈ။ ပႆႇၵေႃႈမီးပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးဝႃႈ ၵၢၼ်မိူင်းႁဝ်းၶႃႈ ယူႇယၢပ်ႇၼႃႇယဝ်ႉၶႃႈၼႆၶႃႈ။ ပီႈတင်းသွင်ၼႆၶႃႈ ၵုမ်ႇသုၵ်ႉသၵ်ႉ ငိၼ်းသဵင်ၵွင်ႈသဵင်မၢၵ်ႇၵူႈဝၼ်းယဝ်ႉၶႃႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ၸႂ်မီးၸွမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၾၢင်ႉယူႇၾၢင်ႉၵိၼ်ၵၼ်ၽွင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူင်ႉၼင်ႇ ၵွပ်ႈဝႃႈ ငဝ်းလၢႆးဢမ်ႇၼိမ်သဝ်းၼႆၶႃႈၼေႃႈ။ ဢေႃႈၶႃႈ တေၵႂႃႇတၢင်းလႂ်ပၢႆႈတၢင်းလႂ်ၼႆၵေႃႈ ထုၵ်ႇလီလႆႈႁႄႉၵင်ႈတူဝ်ၸဝ်ႈၵဝ်ႇ လူဝ်ႇလႆႈမီးလွင်ႈဢဝ်ႁူမ်ႇလူမ်ႈတူဝ်ၸဝ်ႈၵဝ်ႇ ဢွၼ်တၢင်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈယၢမ်းလဵဝ်ၼႆႉ ၶႂ်ႈႁႂ်ႈၽႂ်မႃးဢဝ်ႁူမ်ႇလူမ်ႈပၼ်ႁဝ်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇတႅတ်ႈၼႅတ်ႈတႅတ်ႈတေႃးၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တူဝ်ၸဝ်ႈၵဝ်ႇ လူဝ်ႇလႆႈဢဝ်ႁူမ်ႇလူမ်ႈတူဝ်ၸဝ်ႈၵဝ်ႇ ဢွၼ်တၢင်းၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းထႅင်ႈၼိုင်ႈၶၢဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈၶႃႈ ၶဝ်ႈယိုတ်းသိမ်းဢဝ်ၼႆၶႃႈဢေႃႈ ၸလွင်း PSI ဢၼ်ၸႂ်ႉတိုဝ်းလႅင်းလဝ်ႈပွမ်ၵမ်းသိုဝ်ႈၼၼ်ႉၼႆၶႃႈ။ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ ပေႃးတေဢမ်ႇၸၢင်ႈလႆႈတူၺ်းၶၢဝ်ႇငၢဝ်းထီႇဝီႇ ငၢဝ်းႁၢင်ႈသဵင်ၸိူဝ်းၼႆႉၼႆၶႃႈၼေႃႈ ဢၼ်ၸႂ်ႉတိုဝ်းလႅင်းလဝ်ႈပွမ်ၵမ်းသိုဝ်ႈၸိူဝ်းၼႆႉၼႆသေၵေႃႈ ၶွင်ႇသီႇသိုၵ်းမၢၼ်ႈၶႃႈ ၶဝ်ႈယိုတ်းဢဝ်ၸလွင်း PSI ၸွမ်းလၢၼ်ႉၶၢႆၵုၼ်ႇလႄႈ ၽူႈႁပ်ႉႁဵတ်းပၼ် ၸလွင်း PSI ၼႂ်းလၢႆလၢႆဢွင်ႈတီႈယူႇၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 8 ၼႆႉၶႃႈ လိူၼ်ဢေႇပရႄႇ ပီ 2021 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုဝ်ႇၶၢဝ်ႇ ၼီႇၵီႇ ဢေးသျႃး ၶႃႈဢေႃႈ ဢွၵ်ႇဝႆႉဝႃႈ တပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႆၶႃႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ ၸုမ်းၵေႃႇၵၢၼ်ႁၢႆႉၼႆႉၼႆၵေႃႈ လႆႈလူင်းၼႂ်းပိုၼ်ႉတီႈသေ ၶဝ်ႈၵူတ်ႇထတ်းယိုတ်းဢဝ်ၸလွင်း PSI လႄႈ ၶိူင်ႈၵမ်ႉၵႅမ် တႃႇၸႂ်ႉတိုဝ်း set top box ၼႆၶႃႈဢေႃႈ ပဵၼ်ၸလွင်း ပဵၼ်ၶိူင်ႈဢၼ်ၸႂ်ႉတိုဝ်း ၼႂ်းတႃႇတေလႆႈၸႂ်ႉၸလွင်းသေၵေႃႈ ႁပ်ႉတူၺ်းလႆႈ ငဝ်းႁၢင်ႈသဵင် ၶၢဝ်ႇငၢဝ်း ၵူႈမိူင်းမိူင်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သိမ်းဢဝ်ၵႂႃႇၼႆၶႃႈ တီႈၼႂ်းတိူင်းဢေႇယႃႇဝတီႇလႄႈ မိူင်းမွၼ်းၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တီႈတၢင်းၼႂ်းၸႄႈမိူင်း တၢင်ႇၸႄႈမိူင်းၸိူဝ်းၼႆႉၵေႃႈ ယင်းလႆႈႁၼ်ယူႇၼႆၶႃႈၼေႃႈ။ ပႆႇၵေႃႈ တီႈၼႂ်းတိူင်းတႃႈၵုင်ႈၵေႃႈ လႆႈႁၼ်ယူႇမိူၼ်ၵၼ်ၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ၶဝ်ႈယိုတ်းဢဝ်ၸလွင်း PSI ၼႆႉၶႃႈ ပုၼ်ႈတႃႇတေႁႄႉႁၢမ်ႈ ယႃႇႁႂ်ႈၵူၼ်းမိူင်းၶဝ် ၶဝ်ႈထိုင်လႆႈၶၢဝ်ႇငၢဝ်း ၵူႈလွင်ႈလွင်ႈၼႆၶႃႈၼေႃႈ။ မိူၼ်ၼင်ႇ ၶၢဝ်ႇငၢဝ်းၼႂ်းၶွင်ႇ TV ၽၢႆႇဢၼ်ပၼ်ႁႅင်းတီႇမူဝ်ႇၶရေႇသီႇ သိုဝ်ႇၶၢဝ်ႇ တီႇမူဝ်ႇၶရႅတ်ႉတိၵ်ႉ ဢၼ်ပဵၼ် DVB ၼႆၶႃႈ။ ပႃးယဝ်ႉၵေႃႈ မီႇၸီႇမႃႇ ၼႆၶႃႈၼေႃႈ သွင်သိုဝ်ႇၶၢဝ်ႇၼႆႉၶႃႈဢေႃႈ။ ပႃးယဝ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၼႆႉၶႃႈ လႆႈသင်ႇပိၵ်ႉဢိုတ်းယဝ်ႉသေတႃႉၼႆၶႃႈ။ ၵူၺ်းၵႃႈ ၵူၼ်းမိူင်းႁူမ်ႈတုမ် တိုၵ်ႉႁပ်ႉတူၺ်းၶၢဝ်ႇငၢဝ်း DVB လႄႈ မီႇၸီႇမႃႇၼႆႉၼႆၶႃႈၼေႃႈ လႆႈၽၢၼ်ႇတၢင်းၸလွင်း PSI လဝ်ပွမ်ၼႆႉ ၵမ်းသိုဝ်ႈယူႇၼႆၶႃႈဢေႃႈ။ မိူၼ်ၸိူင်ႉမိူင်းႁဝ်းၶႃႈ ၵမ်ႈၼမ်ၼမ်ၵေႃႈ တေဢွၼ်ၵၼ်ၸႂ်ႉတိုဝ်းၸလွင်းၸိူဝ်းၼႆႉသေၵေႃႈ ႁပ်ႉတူၺ်းၶၢဝ်ႇငၢဝ်းတီႈ သွင်ၶျွင်ႈၼႆႉၼႆၶႃႈၼေႃႈ ၶျွင်ႈ DVB လႄႈ ၶျွင်ႈ မီႇၸီႇမႃႇၼႆႉၼႆၶႃႈဢေႃႈ။ PSI ၼႆႉၶႃႈ ပဵၼ်ၸလွင်းဢၼ်ပၼ် ပလႅတ်ႉၾွမ်း လႅင်းလဝ်ပွမ် ယႂ်ႇသုတ်းၶွင်မိူင်းထႆးဢၼ်ၼိုင်ႈလႄႈ လႆႈပိုတ်ႇလွၵ်းၵၢၼ်ၶၢႆၼႆၶႃႈၼေႃႈ ၼႂ်းမိူင်းႁူမ်ႈတုမ်လႄႈ ၸႂ်ႉတိုဝ်းလႆႈၼႂ်းဢႃႇသီႇယၼ်ႇတင်းမူတ်း ဢိၵ်ႇတင်းပိုၼ်ႉတီႈ ဢၼ်ႁပ်ႉလႅင်းလဝ်ပွမ်လႆႈတင်းမူတ်းၼၼ်ႉၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇ AP ဢွၵ်ႇဝႆႉၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈၼႆႉၼႆၶႃႈၼေႃႈ လႆႈပိုၼ်ၽၢဝ်ႇပၼ်ၵူၼ်းမိူင်း တီႈၼႂ်းတိူင်းဢေႇယႃႇဝတီႇၼၼ်ႉဝႃႈ သင်ဝႃႈ ၽႂ်ၸႂ်ႉတိုဝ်းၸလွင်း ဢၼ်ၸႂ်ႉတိုဝ်းလႅင်းလဝ်ပွမ်ၼႆႉ တေၸၢင်ႈပဵၼ်ၵူၼ်းၽိတ်းမၢႆမီႈၼႆလႄႈ ၵွပ်ႈၼၼ် ၵူၼ်းမိူင်းၸိူဝ်းဢၼ်ၸႂ်ႉတိုဝ်း ၸလွင်းလႅင်းလဝ်ပွမ်ယူႇၼၼ်ႉ ႁႂ်ႈဢဝ်ၵႂႃႇဢၢပ်ႈပၼ်တီႈႁူင်းပလိၵ်ႈ ၼင်ႇၶၼ်ၶၼ်ၽႂ်းၽႂ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပုၼ်ႈပႅၼ်သုမ်ႇလႆႈသုမ်ႇပဵၼ်ၵူၼ်းမိူင်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ သိုၵ်းမၢၼ်ႈၶဝ်ၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းတိူင်းလႄႈ ၼႂ်းဝဵင်းလူင်မၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်တေမီးလွင်ႈယၢပ်ႇႁၢဝ်ႈႁႅင်းၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈယူႇၸွမ်းဝၢၼ်ႈၼွၵ်ႈ ဢၼ်ၵႆဝဵင်းၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်းတေႃႈဢဝ်သူင်ဢဝ်သိမ်းဝႆႉလီလီၽွင်ႈၵေႃႈလီယူႇၼႆၶႃႈၼေႃႈ။ ၵေႃႈ ဢေႃႈၶႃႈ ဝႆႉတီႈဢၼ်တေလွတ်ႈတၢင်းတႃၶဝ်ၼၼ်ႉၶႃႈၼႃႇ။ ဢေႃႈၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇလႆႈထူပ်းၽေးယွၼ်ႉမၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တီႈဝၢၼ်ႈဢၼ်ၵႆဝဵင်းၸိူဝ်းၼၼ်ႉၵေႃႈ တေၸႂ်ႉတိုဝ်းၵၼ်ယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈတၢင်းႁိူၼ်းၶႃႈၶဝ်ၼႆႉၵေႃႈ ဢေႃႈၶႃႈ ယင်းၸႂ်ႉတိုဝ်းယူႇၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 9 ၶႃႈ လိူၼ်ဢေႇပရႄႇ ပီ 2021 ၼႆၶႃႈၼေႃႈ ယၢမ်းၵၢင်ၼႂ်ၼႆႉၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတီႈၼႂ်းဝဵင်းမၼ်းတလေးၶႃႈ ဢွၵ်ႇၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈၶႃႈ ၸုမ်းယိုတ်းဢမ်းၼၢတ်ႈၼႆႉၼႆၶႃႈၼေႃႈ။ ပႄႉၵေႃႈ ၸုတ်ႇၽဝ်ပႅတ်ႈတုင်းၸွမ်ပိဝ်ၶႄႇလႄႈရတ်ႉသျႃး ဢၼ်ၵူၼ်းမိူင်းႁူမ်ႈတုမ်ယုမ်ႇယမ်ဝႃႈ သွင်ၸိုင်ႈမိူင်းၼႆႉ ယူႇၽၢႆႇလင်ပၼ်ႁႅင်းဢီး ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈလူင်ပွင်ၸိုင်ႈၼႆႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွၵ်းလၢႆးထႅင်ႈၼိုင်ႈဢၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပေႃးယူႇတီႈ ၸုမ်းၸၢတ်ႈၸိုင်ႈလုမ်ႈၾႃႉ UNSC ၶဝ်သေ ဢုပ်ႇဢူဝ်းလွင်ႈမိူင်းႁူမ်ႈတုမ်မႃးမိူဝ်ႈလႂ် တႃႇတေၶဝ်ႈမႃးၸွႆႈထႅမ်မိူင်းႁူမ်ႈတုမ် တႃႇတေမႃးၵႅတ်ႇၶႄႁႄႉၵင်ႈမိူင်းႁူမ်ႈတုမ်မိူဝ်ႈလႂ်ၵေႃႈ တိုၵ်ႉမီးၶႄႇလႄႈရတ်ႉသျႃးၼႆႉ ၸွမ်းၵဝ်းယူႇတႃႇသေႇၼႆၶႃႈၼေႃႈ။ ဢမ်ႇပၼ်ႁႂ်ႈၶဝ်ႈယုင်ႈၸွမ်းၼႂ်းမိူင်းႁူမ်ႈတုမ်ၼႆႉၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ၵူၼ်းမိူင်းၵေႃႈ လႆႈဢွၼ်ၵၼ်ၸုတ်ႇပႅတ်ႈၸွမ်ပိဝ်ၶႄႇလႄႈရတ်ႉသျႃး ပွင်ႇဝႃႈ ၼႄၵၢင်ၸႂ်သၢၼ်ၶတ်းပႅတ်ႈ ၶႄႇလႄႈရတ်ႉသျႃးၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၶႃႈ ၵူၼ်းမိူင်းၼႂ်းၸႄႈဝဵင်းလၢႆႇတႃႇယႃႇ ၼႂ်းတိူင်းတႃႈၵုင်ႈၼႆႉၼႆၶႃႈၼေႃႈ ဝၼ်းမိူဝ်ႈၼႆႉၶႃႈ ယင်းလႆႈမီး ပၢင်ၼႄၵၢင်ၸႂ်သၢၼ်ၶတ်း ႁၢမ်ႈၵူၼ်းမိူင်းႁူမ်ႈတုမ်တင်းသဵင်ႈ သိုဝ်ႉယိပ်းၶူဝ်းၶွင်ၶႄႇၼႆၶႃႈဢေႃႈ။ ပွင်ႇဝႃႈ ယႃႇပေသိုဝ်ႉၶူဝ်းၶႄႇ ၶိူင်ႈ ဢေႃႈၶႃႈ ၶူဝ်းၶႄႇ ဢၼ်လုၵ်ႉတၢင်းမိူင်းၶႄႇမႃးၸိူဝ်းၼၼ်ႉၼႆၶႃႈၼေႃႈ ယႃႇပေၸႂ်ႉတိုဝ်းၼႆၶႃႈ။ ပွင်ႇဝႃႈ ၼႄၵၢင်ၸႂ်သၢၼ်ၶတ်း ပွႆႇၵူၵ်းပႅတ်ႈ ၵုၼ်ႇၵႃႉတၢင်းၶၢႆၶႄႇ ဢၼ်လုၵ်ႉတၢင်းမိူင်းၶႄႇမႃးၼၼ်ႉ မူတ်းမူတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶႄႇၼႆႉၵေႃႈ ပဵၼ်မိူင်းဢၼ်ၶဝ်ႈမႃးယုင်ႈၸွမ်း ၶဝ်ႈမႃးၵဵဝ်ႇၸွမ်း ၼႂ်းၵၢၼ်မိူင်း မိူင်းႁူမ်ႈတုမ် ၼမ်ႁႅင်းလိူဝ်ပိူၼ်ႈမိူင်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈၵူၼ်းမိူင်းႁဵတ်းသၢင်ႈဢွၵ်ႇမႃးၼႃႇ ၶိုဝ်းပေႃးတေလႆႈသုၼ်ႇလႆႈသုၼ်ႇပဵၼ်ၶွင် ပွၵ်ႈမႃးၶိုၼ်းၼႆၶႃႈၼေႃႈ ဢေႃႈၶႃႈ တီႇမူဝ်ႇၶရေႇသီႇၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတၢင်းၼွၵ်ႈမိူင်းၶႃႈဢေႃႈ။ ဢၼ်ၼႆႉပဵၼ်လွင်ႈတုမ်ႉတွပ်ႇၶွင်တၢင်းၼွၵ်ႈမိူင်းၼႆၶႃႈၼေႃႈ။ ၽွင်းတၢင်ၼွၵ်ႈမိူင်း 16 မိူင်းၶႃႈဢေႃႈ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းႁႂ်ႈသိုၵ်းမၢၼ်ႈၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉၼႆၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2021 ၶႃႈ လိူၼ် 4 လွင်ႈ 13 ၶမ်ႈ ပီတႆး 2115 ၼီႈ ၽွင်းတၢင်ၼွၵ်ႈမိူင်း 16 မိူင်း ဢၼ်မီးတီႈမိူင်းႁူမ်ႈတုမ် ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းႁႂ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉ ၵူႈလွင်ႈလွင်ႈလႄႈ ပွႆႇပၼ်တူဝ်ၸိူဝ်းဢၼ်ထုၵ်ႇတီႉၺွပ်းတင်းမူတ်းၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၶႃႈ ပႃးဝႆႉဝႃႈ တႄႇၸဵမ်မိူဝ်ႈၼႂ်းဝၼ်းထီႉ 9 လိူၼ်ၾႅပ်ႇဝႃႇရီႇ ပီ 2021 မိူဝ်ႈမျၢတ်ႈတွႆႇတွႆႇၶၢႆႇ ဢႃႇယု 19 ပီ ထုၵ်ႇပလိၵ်ႈမၢၼ်ႈတင်ႈၸႂ် ပိုတ်းယိုဝ်း ၽွင်းယၢမ်း ယႃႉပၢင်ၼႄၵၢင်ၸႂ်ၼႆၶႃႈၼေႃႈ။ မိူဝ်ႈၽွင်းမၼ်းၼၢင်းၵႂႃႇၼႄၵၢင်ၸႂ်ၼၼ်ႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ထုၵ်ႇသိုၵ်းပလိၵ်ႈမၢၼ်ႈ ယိုဝ်းသႂ်ႇၼႆၶႃႈၼေႃႈ။ တႄႇၸဵမ်မိူဝ်ႈၼၼ်ႉမႃးၶႃႈ ၵူၼ်းမိူင်းႁူမ်ႈတုမ် 600 ပၢႆ ထုၵ်ႇသိုၵ်းမၢၼ်ႈလႄႈပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ လုၵ်ႈဢွၼ်ႇၵေႃႈထုၵ်ႇၶႃႈႁႅမ်တၢႆၼႆၶႃႈၼေႃႈ။ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင်ၼႆၶႃႈဢေႃႈ။ ဢၼ်ၼႆႉၵေႃႈလႆႈထုၵ်ႇတၢင်းၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၶႃႈ။ ၵူၼ်းမိူင်း 2000 ပၢႆ လႆႈထုၵ်ႇတီႉၺွပ်းၵုမ်းၶင်ဢဝ်တၢင်းၽိတ်း ယွၼ်ႉပိူဝ်ႈဢွၵ်ႇမႃးၼႄၵၢင်ၸႂ်သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆႉမိူၼ်ၵၼ်ၼႆၶႃႈဢေႃႈ။ ၼႂ်းၵႃႈၵူၼ်းလူႉသဵင်ႈတၢႆၵႂႃႇ 600 ပၢႆၼၼ်ႉၶႃႈ ၵမ်ႈပႃႈၼမ်ပဵၼ်ယွၼ်ႉပိူဝ်ႈၼႄၵၢင်ၸႂ်ၼႆၶႃႈဢေႃႈ။ ပုၼ်ႈတႃႇတုၵ်းယွၼ်းသုၼ်ႇလႆႈသုၼ်ႇပဵၼ် ႁႂ်ႈလႆႈလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ ၼင်ႇယၢပ်ႇၽိုတ်ႇၵိၼ်းၸႂ်သေ ၵူၼ်းမိူင်းဢၼ်ထုၵ်ႇတီႉၺွပ်းၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈလၢတ်ႈ ဢွၵ်ႇမႃးၼႄၵၢင်ၸႂ်မိူၼ်ၵၼ်ၶႃႈဢေႃႈ။ ဢၼ်လႆႈတၢႆၵႂႃႇလႄႈသင် ဢၼ်လႆႈထုၵ်ႇတီႉၺွပ်းၵႂႃႇလႄႈသင်ၼႆၶႃႈၼေႃႈ ပဵၼ်ယွၼ်ႉပိူဝ်ႈ ဢွၵ်ႇမႃးၼႄၵၢင်ၸႂ် တုၵ်းယွၼ်းသုၼ်ႇလႆႈသုၼ်ႇပဵၼ်တူဝ်ၵဝ်ႇၼၼ်ႉၼႆၶႃႈဢေႃႈ။ တုၵ်းယွၼ်းတေႃႇတီႈတပ်ႉသိုၵ်းမၢၼ်ႈ ဢမ်ႇၶႂ်ႈယူႇၽၢႆႇတႂ်ႈ သိုၵ်းမၢၼ်ႈ သိုၵ်းမၢၼ်ႈၼၼ်ႉၼႆၶႃႈ။ ယူႇတီႈတၢင်းၽွင်းတၢင်ၼွၵ်ႈမိူင်း ဢၼ်မီးတီႈဝဵင်းတႃႈၵုင်ႈၵေႃႈ မွင်ႇၸႂ်ၸွမ်း ဢၼ်ၵူၼ်းၼႂ်းၼႃႈႁိူၼ်း ၽူႈႁတ်းႁၢၼ် ဢၼ်လႆႈလူႉသဵင်ႈသၢႆၸႂ်ၵႂႃႇလႄႈ ဢဝ်ၵုင်ႇမုၼ်ၸွမ်းၽူႈႁတ်းႁၢၼ်ၸိူဝ်းၼၼ်ႉယူႇၼႆၶႃႈ။ ဢၼ်လႆႈလူႉသဵင်ႈတၢႆၵႂႃႇၸိူဝ်းၼႆႉၶႃႈ။ ၼင်ႇႁိုဝ်မိူင်းႁူမ်ႈတုမ်တေပဵၼ်မိူင်းဢုပ်ႉပိူင်ႇလူၺ်ႈလၢႆးတီႇမူဝ်ႇၶရေႇသီႇလႄႈ ႁႂ်ႈမီးလွင်ႈၽဵင်ႇပဵင်းၸွမ်းၼင်ႇၵူၼ်းမိူင်းတုၵ်းယွၼ်းၼၼ်ႉ ၽွင်းတၢင်ၼွၵ်ႈမိူင်း တေၸုၵ်းမၼ်ႈယူႇၽၢႆႇပေႃႈမႄႈၵူၼ်းမိူင်း ၸိူဝ်းၶၢမ်ႇၸုၼ်ႉ ပုၼ်ႈသုၼ်ႇတူဝ်သေ တိုၵ်းတေႃးဢဝ်သုၼ်ႇလႆႈသုၼ်ႇပဵၼ်တီႇမူဝ်ႇၶရေႇသီႇၼၼ်ႉယူႇမိူၼ်ၵၼ်ၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇဢၼ်ၼႆႉ ဢၼ်ၽွင်းတၢင်ၼွၵ်ႈမိူင်းၶဝ်ဢွၵ်ႇဝႆႉ 16 မိူင်းၼႆႉၼႆၶႃႈၼေႃႈ တေပဵၼ်မိူင်းဢေႃးသတြေးလီးယႃးၶႃႈ မိူင်းၶႅၼ်ႇၼႃႇတႃႇ ႁူမ်ႈတုမ်ယူးရူပ်ႉ လႄႈ ၸိုင်ႈမိူင်း ၽူႈၶဝ်ႈၸုမ်းႁူမ်ႈတုမ်ယူးရူပ်ႉၶႃႈ မိူၼ်ၼင်ႇမိူင်းၶျႅၵ်ႉၶႃႈၼေႃႈ မိူင်းတႅၼ်းမၢၵ်ႉၶႃႈ မိူင်းၾီႇလိပ်ႉပိၼ်း မိူင်းၾရင်ႇသဵတ်ႈ ၵျႃႇမၼီႇ ဢီႇတလီႇ ၼႄႇတႃႇလႅၼ်ႇ သပဵၼ်း သဝီႇတႅၼ်ႇ လႄႈ မိူင်းၼိဝ်းၸီႇလႅၼ်ႇ ၼေႃႇဝေး ၵူဝ်းရီးယႃးၸၢၼ်း သဝိတ်ႉသႃႇလႅၼ်ႇ မိူင်းဢင်းၵိတ်း UK လႄႈ မိူင်းဢမေႇရိၵၢၼ်ႇ ႁူမ်ႈၵၼ်သေ လူင်းလၢႆးမိုဝ်းဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 14 ၼႆႉၼႆၶႃႈၼေႃႈ ၼႂ်းဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ပီ 2021 ပူၼ်ႉမႃးၼၼ်ႉၵေႃႈ ၽွင်းတၢင်ၼွၵ်ႈမိူင်း 13 မိူင်းၶႃႈ ဢၼ်မီးတီႈၼႂ်းမိူင်းႁူမ်ႈတုမ်ၵေႃႈ ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇတုၵ်းယွၼ်းၶွင်ႇသီႇသိုၵ်းမၢၼ်ႈ ယႃႇႁႂ်ႈၸႂ်ႉလၢႆးႁုၵ်ႉႁၢႆႉ တေႃႇၵူၼ်းမိူင်းဢၼ်ဢွၵ်ႇမႃးၼႄၵၢင်ၸႂ်မိူၼ်ၵၼ်ၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 14 ၼႆႉၼႆၶႃႈၼေႃႈ 13 မိူင်းၶႃႈ။ ယဝ်ႉၵေႃႈ မိူဝ်ႈဝႃး ဢေႃႈ ၶႂၢင်းပၼ်ၶႃႈ မိူဝ်ႈၼႆႉၼႆၶႃႈၼေႃႈ ထႅင်ႈတၢင်းၼွၵ်ႈမိူင်း 16 မိူင်း ၽွင်းတၢင်ၼွၵ်ႈမိူင်း 16 မိူင်းၵေႃႈ ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၵဵဝ်ႇၶွင်ႈၼႂ်းမိူင်းႁဝ်းၼႆႉၶႃႈၼေႃႈ။ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးပၢင်ၼႄၵၢင်ၸႂ်ဢိတ်းၼိုင်ႈၼႆၶႃႈ။ ဢေႃႈၶႃႈ။ ႁူဝ်ၼပ်ႉလႄႈ ၵူၼ်းဢၼ်လႆႈလူႉသဵင်ႈတၢႆၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ပၢင်ၼႄၵၢင်ၸႂ်ပဵၼ်တီႈလႂ်လၢႆလၢႆၼႆ ၸိူင်ႉၼႆၼႆၶႃႈ။ မိူဝ်ႈဝၼ်းထီႉ 7 ၼၼ်ႉၶႃႈဢေႃႈ ငဝ်းလၢႆးၼႂ်းမိူင်းႁူမ်ႈတုမ် ၼႂ်းဝၼ်းပုတ်ႉၼၼ်ႉၼႆၶႃႈၼေႃႈ။ ဝၼ်းထီႉ 7 လိူၼ်ဢေႇပရႄႇ ပီ 2021 လိူၼ်သီႇလွင်ႈ 11 ၶမ်ႈ ပီတႆး 2115 ၼီႈၼႆႉၶႃႈ ၵူၼ်းမိူင်းဢၼ်ၼႄၵၢင်ၸႂ်သေ လႆႈလူႉတၢႆထႅင်ႈၼႆႉ ဢမ်ႇယွမ်းယူႇ 20 ၵေႃႉၼႆၶႃႈဢေႃႈ။ ၼႂ်းဝၼ်းထီႉ 7 ၼၼ်ႉ ဝၼ်းလဵဝ်ၵူၺ်းၼႆၶႃႈၼေႃႈ။ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶႃႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈၶႃႈဢေႃႈ ၸႂ်ႉတိုဝ်းလၢႆးႁုၵ်ႉႁၢႆႉသေၵေႃႈ ဢဝ်ၶိူင်ႈယိပ်းၵွင်ႈၵၢင်ႇ ဢၼ်ၸႂ်ႉတိုဝ်းၼႂ်းပၢင်တိုၵ်းၸိူဝ်းၼၼ်ႉၼႆၶႃႈ ပိုတ်းယိုဝ်းၵူၼ်းမိူင်းၸိူဝ်းၼႄၵၢင်ၸႂ် လူၺ်ႈလၢႆးၵတ်းယဵၼ်ၼၼ်ႉယူႇၼႆၶႃႈ။ ၼႂ်းၼၼ်ႉၼႆၶႃႈၼေႃႈ သိုဝ်ႇၶၢဝ်ႇမျၢၼ်ႇမႃႇၼၢဝ်းၵေႃႈ ဢွၵ်ႇၼႄဝႆႉၼႂ်းဝၼ်းၼၼ်ႉဝႃႈ တီႈဢၼ်မီးၵူၼ်းလူႉတၢႆၼမ်လိူဝ်ပိူၼ်ႈၼႆႉ တေပဵၼ်တီႈဝဵင်းၵလေး ၼႂ်းတိူင်းၸႄႈၵႅင်းၼႆၶႃႈ။ တီႈၼႆႈၼႆႉ မီးၵူၼ်းလူႉတၢႆယူႇ 11 ၵေႃႉၶႃႈဢေႃႈ ဝၼ်းထီႉ 7 ၼၼ်ႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၶႃႈ သိုဝ်ႇၶၢဝ်ႇမျၢၼ်ႇမႃႇၼၢဝ်း ယင်းလၢတ်ႈၼႄထႅင်ႈၶႃႈဢေႃႈ တီႈဝဵင်းၵလေးၼႆႉၼႆၶႃႈၼေႃႈ မိူဝ်ႈၵၢင်ၼႂ်ယၢမ်း 5 မူင်းၼႆႉၶႃႈ သိုၵ်းမၢၼ်ႈႁႅင်းၵူၼ်းမွၵ်ႈ 100 ၼႆႉၶႃႈဢေႃႈ လႆႈဢဝ်ၵွင်ႈယိုဝ်းသႂ်ႇၵူၼ်းမိူင်း ၽွင်းဢဝ်ႁူမ်ႇလူမ်ႈပႂ်ႉယၢမ်းပၼ်ၵူၼ်းၼႂ်းဝၢၼ်ႈၼႂ်းဝဵင်းၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉတီႈၼိုင်ႈၶႃႈဢေႃႈ။ ဢၼ်ဢဝ်ထူင်သၢႆးႁဵတ်း ႁႂ်ႈၵေႃႈႁဵတ်းပဵၼ်တီႈပႅပ်ႉဝႆႉၼၼ်ႉၼႆၶႃႈ။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၶဝ်ႈယိုဝ်းတီႈၼၼ်ႈၼႆၶႃႈဢေႃႈ။ ယူႇတီႈမျၢၼ်ႇမႃႇၼၢဝ်းၶႃႈ လႆႈဢၢင်ႈဢိင်လႅင်ႇၶၢဝ်ႇၼႂ်းပိုၼ်ႉတီႈ ၼႂ်းတိူင်းၸႄႈၵႅင်းၼၼ်ႉသေၵေႃႈ လၢတ်ႈဝႃႈ ၵူၼ်းၵေႃႉဢၼ်ထုၵ်ႇယိုဝ်းတၢႆၼႂ်း 11 ၵေႃႉၼၼ်ႉၶႃႈ တႃႇသၢမ်ၵေႃႉတႄႉၵေႃႈ ဢမ်ႇၸႂ်ႈၼႂ်းၸုမ်းၵူၼ်းၼႄၵၢင်ၸႂ်ၼႆၶႃႈဢေႃႈ။ ပွင်ႇဝႃႈပဵၼ်ၵူၼ်းတၢင်ႇတီႈႁိုဝ် ဢမ်ႇၼၼ်ၵေႃႈ ပဵၼ်ၵူၼ်းဢၼ်ယူႇၼႂ်းဝဵင်းၼၼ်ႉယူႇၵူၺ်းၼႃႇ ဢမ်ႇၶဝ်ႈပႃးၸွမ်းၼႂ်းပၢင်ၼႄၵၢင်ၸႂ်ၼႆႉၼႆၶႃႈ။ ၼွၵ်ႈ ယင်းမီးပႃးထႅင်ႈၼႆၶႃႈၼေႃႈ တီႈပၢၵ်ႇၵိူဝ်ၼႆၶႃႈ။ ဢၼ်ၼၼ်ႉၵေႃႈ မီးၵူၼ်းထုၵ်ႇယိုဝ်းယူႇသွင်ၵေႃႉၶႃႈဢေႃႈ။ ပႄႉၵေႃႈ ဢိၵ်ႇထႅင်ႈလၢႆလၢႆၸႄႈဝဵင်း ၸဵတ်းၵေႃႉၶႃႈဢေႃႈ ၼႂ်းဝၼ်းထီႉ 7 ၼၼ်ႉၼႆၶႃႈၼေႃႈ ဢၼ်ထုၵ်ႇၺႃးယိုဝ်းၵႂႃႇၼၼ်ႉၼႆၶႃႈ။ ဝၼ်းလဵဝ်ၵူၺ်းၵေႃႈ မီးယူႇ 20 ၵေႃႉၼႆၶႃႈဢေႃႈ ပေႃးႁုပ်ႈၵၼ်မူတ်းမူတ်းၼႆၶႃႈ။ တႄႇၸဵမ်မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ၼႆၶႃႈၼေႃႈ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈလူင်ပွင်ၸိုင်ႈ တီႈၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉၶႃႈ တေႃႇထိုင်မိူဝ်ႈဝၼ်းထီႉ 8 မိူဝ်ႈဝႃးၼႆႉၶႃႈဢေႃႈ မီးၵူၼ်းဢၼ်လႆႈလူႉသဵင်ႈတၢႆ ယွၼ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈႁဵတ်းႁၢႆႉတေႃႇၼႆႉၶႃႈ ဢမ်ႇယွမ်း 614 ၵေႃႉၼႆၶႃႈ။ ပေႃးယဝ်ႉၵေႃႈ ၵူၼ်းဢၼ်လႆႈတၢင်းၸဵပ်းမၢတ်ႇလႄႈ ၵူၼ်းဢၼ်ထုၵ်ႇတီႉၺွပ်းၸိူဝ်းၼႆႉၵေႃႈ ၼပ်ႉယူႇႁူဝ်ႁဵင်မၼ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ မီးယူႇ 2000 ပၢႆၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၸႂ်ဢမ်ႇလီၸွမ်းၼႆၶႃႈ။ ဢၼ်ၼႆႉၵေႃႈ ၸွမ်းၼင်ႇၶေႃႈမုၼ်းဢၼ်ယိုၼ်ႉထိုင်လႆႈၵူၺ်းၼႆၶႃႈဢေႃႈ။ ဢၼ်ဢမ်ႇယိုၼ်ႉထိုင်လႆႈသေ ဢၼ်ထုၵ်ႇၶႃႈႁႅမ်တၢႆ ၸွမ်းၸွၵ်းၸွမ်းၸဵင်ႇၸိူဝ်းၼႆႉၵေႃႈ ယင်းတေမီးယူႇထႅင်ႈတင်းၼမ်ၼႆၶႃႈ။ ပေႃးယဝ်ႉၵေႃႈ ငဝ်းလၢႆးၼႂ်းမိူဝ်ႈဝႃးၼႆႉၶႃႈ ဝၼ်းပၢင် ဝၼ်းၼႄၵၢင်ၸႂ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၵေႃႈ ယင်းဢွၵ်ႇၼႄၵၢင်ၸႂ်ယူႇ မိူၼ်ၵၼ်ၵမ်ႈၽွင်ႈၼႆၶႃႈဢေႃႈ။ တီႈၼႂ်းတိူင်းလႄႈၸႄႈမိူင်းၸိူဝ်းၼႆႉၼႆၶႃႈၼေႃႈ။ တီႈမိူၼ်ၸိူင်ႉၼင်ႇ တီႈပႃႇၵိူဝ်ဝႃႈ ၵလေးဝႃႈ ၸိူဝ်းၼႆႉ ပေႃးယဝ်ႉၵေႃႈ ထႅင်ႈလၢႆလၢႆၸႄႈဝဵင်း ၼႂ်းတွၼ်ႈတိူင်းၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းဢွၵ်ႇၼႄၵၢင်ၸႂ်ယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမၼ်းတလေးလႄႈ ယၢင်ႇၵုင်ႇ ၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ယင်းမီးလွၵ်းလၢႆးထႅင်ႈမႂ်ႇမႂ်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ဢဝ်သွၵ်းတိၼ် ဢၼ်ၶႅမ်ႉ ဢၼ်ၸဝ်ႈၵဝ်ႇၵဵၵ်ႈသေပိူၼ်ႈၼၼ်ႉ မႃးတၢမ်းတၢင်းၼႃႈႁိူၼ်းၼႆ ပေႃးယဝ်ႉၵေႃႈ ဢဝ်မွၵ်ႇမႃးသႂ်ႇႁႂ်ႈၵေႃႈ ၼႄၵၢင်ၸႂ်ထႅင်ႈလၢႆးၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ပေႃးပဵၼ်ၽၢႆႇတၢင်းမၢၼ်ႈၶဝ်တႄႉၵေႃႈ တေဝႃႈ ခြေလှမ်းတိုင်းမှာ ပန်းပွင့်တယ် ၼႆၶႃႈ။ မိူၼ်ၸိူင်ႉဝႃႈ မွၵ်ႇတိုၼ်း ႁွႆးတိၼ်ၵူႈႁွႆး တိုၼ်းမီးမွၵ်ႇၵီႈမႃးယူႇၸွမ်းမၼ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးပဵၼ်ၵႂၢမ်းသိုဝ်ႈၵေႃႈ တေဝႃႈၼၼ်ယူႇၼႆၶႃႈ။ ဢေႃႈ ၵူၺ်းၼႃႇဝႃႈ ၵႂၢမ်းမၢႆတႄႉၵေႃႈ ပွင်ႇဝႃႈ တိုၵ်ႉမီးႁဝ်းၶႃႈၸိူဝ်းၼႆႉ ပေႃႇၶိုၼ်ႈမႃးမႂ်ႇယူႇၼႆၼၼ်ႉ ဢေႃႈၶႃႈ ၼေႃႈ ပွင်ႇဝႃႈ မၼ်းတေဢမ်ႇယဝ်ႉ ဢေႃႈၶႃႈ ႁၢႆလၢႆၵႂႃႇၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆး ၼႄၵၢင်ၸႂ်မိူဝ်ႈဝႃးၼႆႉ မဵဝ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူဝ်ႈဝႃးၼႆႉ တေႃႇပေႃးထိုင်မိူဝ်ႈၼႆႉၼႆၶႃႈၼေႃႈ တီႈသီႇပေႃႉၵေႃႈ ယင်းတိုၵ်ႉမီးပၢင်ၼႄၵၢင်ၸႂ်ယူႇၼႆၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၵေႃႈ ဢွၵ်ႇၼႄၵၢင်ၸႂ် ယၢမ်းၵၢင်ၼႂ်ၸဝ်ႉၼႆၶႃႈၼေႃႈ။ ဢႃႇယုင်ႇဢူးမၼႅတ်ႉ ဢေႃႈၶႃႈ ဢႃႇယုင်ႇဢူးတပိၵ်ႉၼႆၶႃႈၼေႃႈ။ ဢၼ်ၼႆႉ တီႈသီႇပေႃႉၼႆႉၶႃႈ။ ဢေႃႈၶႃႈ ၵေႃႈယဝ်ႉၵေႃႈ မိူဝ်ႈၼႆႉၶႃႈ တီႈၵူတ်ႉၶၢႆၼႆႉၵေႃႈ မီးပၢင်ၼႄၵၢင်ၸႂ်ယူႇမိူၼ်ၵၼ်ၼႆၶႃႈဢေႃႈ။ လၢႆလၢႆၸႄႈဝဵင်း မိူၼ်ၼင်ႇတီႈၼႂ်းတိူင်းၸိူဝ်းၼႆႉၵေႃႈ ဢွၵ်ႇၼႄၵၢင်ၸႂ်မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ဢမ်ႇၵွမ်ႉၵႃႈတီႈတၢင်းမိူင်းတႆးၵူၺ်းၼႆၶႃႈဢေႃႈ။ ၵူၺ်းၵႃႈ တီႈတၢင်းမိူင်းတႆးႁဝ်းတႄႉၵေႃႈ မိူၼ်ၼင်ႇတီႈ ဢမ်ႇၼမ်တၢၼ်ႇ တၢင်း ဢမ်ႇၼမ် တၢင်းတီႈတၢင်းတိူင်း တီႈတၢင်းမိူင်းမၢၼ်ႈပုၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ပီႈၼွင်ႉၶဝ် ဢၼ်ႁပ်ႉထွမ်ႇဝႆႉယူႇယၢမ်းလဵဝ်ၼႆႉၵေႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ မႃးတူၺ်းၼႆၶႃႈၼေႃႈ ဝႃႈႁဝ်းၶႃႈ ၶၢဝ်ႇထႅင်ႈၼိုင်ႈႁူဝ်ၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈတၢင်းမိူင်းဢမေႇရိၵၢၼ်ႇၶႃႈဢေႃႈ။ သိုပ်ႇပိၵ်ႉဢိုတ်းပၢႆးမၢၵ်ႈမီးၶွင် ၵၢၼ်သိုဝ်ႉၶၢႆသႅင် ၶွင်ႇသီႇသိုၵ်းမၢၼ်ႈၼႆၶႃႈ သိုပ်ႇပိၵ်ႉဢိုတ်းထႅင်ႈၼႆၶႃႈဢေႃႈ။ မိူဝ်ႈဝႃး ၼႂ်းဝၼ်းထီႉ 8 လိူၼ်ဢေႇပရႄႇ ပီ 2021 ၶႃႈ လိူၼ် 4 လွင်ႈ 12 ၶမ်ႈ ပီတႆး 2115 ၼီႈၼႆၶႃႈဢေႃႈ။ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၶႃႈ ပိုၼ်ၽၢဝ်ႇဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၵၢၼ်သိုဝ်ႉၶၢႆၵႅဝ်ႈသႅင် ၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၼၼ်ႉၶႃႈ ပႃးဝႆႉဝႃႈ တႃႇတေယၢင်ႈပၢႆႈၶိုၼ်ႈၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢမ်ႇယွမ်းႁပ်ႉသေဢမ်ႇၵႃးၼႆၶႃႈ သမ်ႉပၢႆတီႉၺွပ်းပေႃႉထုပ်ႉ ပိုတ်းယိုဝ်းၶႃႈႁႅမ်တၢႆ ၵူၼ်းၼႄၵၢင်ၸႂ် ဢိၵ်ႇတင်းၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်ယူႇ ဢမ်ႇထၢတ်ႇဢမ်ႇဝၢႆးၼႆၶႃႈဢေႃႈ။ ယွၼ်ႉပိူဝ်ႈ ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ပၢင်ပွႆးၼႄၵႅဝ်ႈသႅင် ၼႂ်းပီ 2021 ဢၼ်ၸတ်းႁဵတ်းၵႂႃႇတီႈၼေႇပျီႇတေႃႇၼၼ်ႉၶႃႈ ယၢမ်းၽွင်းတေႃႈလဵဝ်ၼႆႉ ပႃးၶွင်ႇသီႇသိုၵ်းမၢၼ်ႈ ၶဝ်ႈႁူမ်ႈၸွမ်းလႄႈ ၸင်ႇလႆႈတုမ်ႉတွပ်ႇဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၵၢၼ်သိုဝ်ႉၶၢႆၵႅဝ်ႈသႅင် ၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ။ ၽၢႆႇတၢင်းၼွၵ်ႈမိူင်း မိူင်းဢမေႇရိၵၢၼ်ႇၵေႃႈ လႆႈပိၵ်ႉဢိုတ်းပႅတ်ႈၶႃႈ။ သင်ဝႃႈ ၶွင်ႇသီႇသိုၵ်းမၢၼ်ႈ ဢမ်ႇၶိုၼ်းၽေႃႇၼမ်ႉၼႄတူဝ်တီႇမူဝ်ႇၶရေႇသီႇ ဢမ်ႇထွၼ်ၶိုၼ်း ၵၢၼ်သၢၼ်ၶတ်းလွင်ႈၵပ်းသိုပ်ႇလႄႈ လွင်ႈပိုၼ်ၽၢဝ်ႇ ပဵၼ်ငဝ်းလၢႆးၶိုၵ်ႉၶၵ်ႉသေ ဢဝ်သိုၵ်းဢုပ်ႉပိူင်ႇမိူင်းယူႇယၢမ်းလဵဝ်ၼႆႉၼႆၶႃႈ ဢမ်ႇၵိုတ်းယိုတ်းလွင်ႈတီႉၺွပ်းၵူၼ်းမိူင်း လူၺ်ႈဢမ်ႇမီးပၵ်းမီးပိူင် ဢိၵ်ႇတင်းလွင်ႈၸႂ်ႉလၢႆးႁုၵ်ႉႁၢႆႉသေ ပိုတ်းယိုဝ်းၶႃႈႁႅမ်တၢႆၵူၼ်းမိူင်း ပေႃးၼႆၸိုင်ၼႆၶႃႈ ယူႇတီႈတၢင်းလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ တေသိုပ်ႇပၼ်ႁႅင်းဢီး ဢဝ်တၢင်းၽိတ်း ပိၵ်ႉဢိုတ်းပၢႆးမၢၵ်ႈမီး ၶွင်ႇသီႇသိုၵ်းမၢၼ်ႈၵႂႃႇထႅင်ႈယူႇၼႆၶႃႈဢေႃႈ။ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း ၵၢၼ်သိုဝ်ႉၶၢႆၵႅဝ်ႈသႅင်ၼႆႉၶႃႈ ဝၢႆးသေယိုတ်းဢမ်းၼၢတ်ႈၸိုင်ႈမိူင်းယဝ်ႉၼႆႉၼႆၶႃႈၼေႃႈ ၵၢၼ်သိုဝ်ႉၶၢႆၵႅဝ်ႈသႅင်ၼႆႉၵေႃႈ ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇလူလွမ်ထိင်းသိမ်း ၶူဝ်းၶွင်သၽႃႇဝလႄႈ သိင်ႇဝႅတ်ႉလွမ်ႉၶႃႈ သိင်ႇဝႅတ်ႉလွမ်ႉ ၶွင်ႇသီႇသိုၵ်းမၢၼ်ႈသေၼႆၶႃႈ ပဵၼ်ပၢႆးမၢၵ်ႈမီးဢၼ်လမ်ႇလွင်ႈ တွၼ်ႈတႃႇၶွင်ႇသီႇသိုၵ်းမၢၼ်ႈဢၼ်ၼိုင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၽၢႆႇတၢင်းၼွၵ်ႈမိူင်းၶဝ် ၸင်ႇလႆႈပိၵ်ႉဢိုတ်းပႅတ်ႈၼႆၶႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 22 လိူၼ်မၢတ်ႉၶျ် ပီ 2021 ၼႆႉၶႃႈဢေႃႈ ၶွမ်ႇတီႇတူဝ်တႅၼ်းသၽႃးမိူင်းႁူမ်ႈတုမ် CRPH ပိုၼ်ၽၢဝ်ႇဝႆႉဝႃႈ ၵူၼ်းဢၼ်ၶဝ်ႈႁူမ်ႈၸွမ်းပၢင်ပွႆးၼႄၵႅဝ်ႈသႅင် ၼႂ်းပီ 2021 ဢၼ်ၶွင်ႇသီႇသိုၵ်းမၢၼ်ႈၸတ်းႁဵတ်းၼၼ်ႉၶႃႈ ပေႃးဝႃႈၶဝ်သိုဝ်ႉၶၢႆၸွမ်း ပေႃးၼႆၸိုင်ၼႆၶႃႈဢေႃႈ တေဢဝ်ၸိုဝ်ႈသဵင်ၶဝ်သႂ်ႇၼႂ်းသဵၼ်ႈသၢႆမၢႆ ၸိုဝ်ႈသဵင်လူႉ ၸိုဝ်ႈသဵင်ဢမ်ႇလီၼႆၶႃႈ။ Blacklist ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈတၢင်း လူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ။ သင်ဝႃႈၶဝ်သိုဝ်ႉၶၢႆၵႅဝ်ႈသႅင်ၸွမ်းသိုၵ်းမၢၼ်ႈၼႆတႄႉ တေလႆႈပႃး ၵူႈၼီႈၼၼ်ႉ ဢေႃႈၶႃႈ။ ပႃးၼႂ်းၸိုဝ်ႈသဵင် ဢမ်ႇလီယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ယူႇတီႈတၢင်းၼွၵ်ႈမိူင်းသေ ပၼ်ႁႅင်းဢီး တွၼ်ႈတႃႇသိုၵ်းမၢၼ်ႈ တေပွႆႇပၼ် ဢမ်ႇၼၢတ်ႈၼႂ်းမိုဝ်းၶိုၼ်း ၼႆၶႃႈၼေႃႈ။ ပၼ်လူင်ပွင်ၸိုင်ႈၵူၼ်းမိူင်းၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈၵူၼ်းမိူင်းလႆႈဢုပ်ႉပိူင်ႇၵူၼ်းမိူင်းၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ႁႅင်းဢီးၼိုင်ႈဢၼ်ယူႇမိူၼ်ၵၼ်ၼႆၶႃႈၼေႃႈ။ ၼွၵ်ႈမိူင်းၼႆႉ ပဵၼ်သမ်ႉဝႃႈ ပိူၼ်ႈဢမ်ႇၸၢင်ႈဢဝ်ၵွင်ႈ ၶိူင်ႈယိပ်းၵွင်ႈၵၢင်ႇ မႃးၸွႆႈလႆႈၵမ်းသိုဝ်ႈၵေႃႈ ဢေႃႈၶႃႈ ပိူၼ်ႈၵေႃႈ ပေႃးလၢႆးမိူင်းတေႃႇမိူင်း ႁဵတ်းတေႃႇၵၼ်တႄႉၵေႃႈ မၼ်းၵေႃႈလိူဝ်သေဝႃႈ ပိၵ်ႉဢိုတ်းပၢႆးမၢၵ်ႈမီး ႁၢမ်ႈၶဝ်ႈဢွၵ်ႇမိူင်းတေႃႇၵၼ် ၸိူဝ်းၼႆႉ ပေႃးၵေႃႈ ပၼ်တၢင်းၽိတ်း ၽူႈဢၼ်ဢွၼ်ႁူဝ် ၽူႈဢွၼ်ႁူဝ်မၼ်းၶႃႈၼႃႇၼေႃႈ၊ ၽူႈဢၼ် ဢေႃႈၶႃႈ ၵဵဝ်ႇၶွင်ႈ ဢၼ်ယႂ်ႇယႂ်ႇမၼ်း ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းၵၢၼ်ၵပ်းသိုပ်ႇ တိတ်းတေႃႇမိူင်းတေႃႇမိူင်း ၸိူဝ်းၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼိုင်ႈႁူဝ်ၶေႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၽွင်းတၢင်ၶိုၵ်ႉတွၼ်း ၸုမ်းၸၢတ်ႈၸိုင်ႈလုမ်ႈၾႃႉၶႃႈဢေႃႈ၊ ဢၼ်ၵဵဝ်ႇၶွင်ႈတင်းမိူင်းႁူမ်ႈတုမ်ၼႆႉၶႃႈ။ ၼႆႉၵေႃႈ လႆႈလၢတ်ႈဝႃႈ တိုၵ်ႉၶတ်းၸႂ် ႁႃလၢႆးတၢင်း တႃႇတေၶဝ်ႈမႃးၼႂ်းမိူင်းႁူမ်ႈတုမ်ၼႆႉ ႁႂ်ႈလႆႈယူႇၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 7 လိူၼ်ဢေႇပရႄႇ ပီ 2021 ၼႆႉၶႃႈ။ ဢၼ်ၼႆႉၵေႃႈ သတီႇၾိၼ်ႇ ၵျူးရိၵ်ႉ ၼႆၶႃႈၼေႃႈ၊ ၽူႈၶၢၼ်ပၢၵ်ႇသုၼ်ႇတူဝ် ဢႅၼ်ႇထူဝ်ႇၼီႇယူဝ်ႇ ၵူႇတႃႇရၢတ်ႉ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉၶႃႈ လၢတ်ႈၵႂႃႇဝႃႈ ဢေႃႈၶႃႈ ၽွင်းတၢင်ၶိုၵ်ႉတွၼ်း ၸုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဵဝ်ႇၶွင်ႈၸွမ်းမိူင်းႁူမ်ႈတုမ်ၼၼ်ႉၶႃႈ ဢၼ်ပဵၼ် ၶရိတ်ႉသတိၼ်း သျႃႇၸႃႇပႃႇၵႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉဢဝ်တၢင်းၸွႆႈထႅမ် တီႈၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ UNSC သေၵေႃႈ တိုၵ်ႉၶတ်းၸႂ်ႁႃလၢႆးတၢင်း တႃႇတေၶဝ်ႈၼႂ်းမိူင်းႁူမ်ႈတုမ်ယူႇၼႆၶႃႈဢေႃႈ။ ယူႇတီႈၽွင်းတၢင်ၶိုၵ်ႉတွၼ်း ၸုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဵဝ်ႇၶွင်ႈၸွမ်းမိူင်းႁူမ်ႈတုမ် ဢၼ်ပဵၼ် ၶရိတ်ႉသတိၼ်း ပႃႇၵႃႇ ၼႆႉၼႆၶႃႈ။ ဢၼ်ၼႆႉၵေႃႈ တေသိုပ်ႇၶတ်းၸႂ်ႁႃလၢႆးတၢင်း ၼင်ႇႁိုဝ် ၶွင်ႇသီႇသိုၵ်းမၢၼ်ႈ တေပၼ်ၶႂၢင်ႉမၼ်းၼၢင်း ၶဝ်ႈမႃးၼႂ်းမိူင်းႁူမ်ႈတုမ်သေဢမ်ႇၵႃးၼႆၶႃႈ။ ပႄႉၵေႃႈ ယူႇတီႈမၼ်းၼၢင်းၵေႃႈ ယုမ်ႇယမ်ဝႃႈ ၸုမ်းၶွင်ႇသီႇသိုၵ်းမၢၼ်ႈ တေပၼ်ၶႂၢင်ႉမၼ်းၼၢင်းၼႆၶႃႈၼေႃႈ ႁႂ်ႈလႆႈထူပ်းတူဝ် ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်း ႁူမ်ႈပႃး ၽူႈဢွၼ်ႁူဝ် ၸိူဝ်းဢၼ်ထုၵ်ႇၵုမ်းၶင်ဝႆႉ ၸိူဝ်းၼၼ်ႉယူႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ ယူႇတီႈတူဝ်မၼ်းၼၢင်းၵေႃႈ ယင်းလၢတ်ႈဝႃႈ ၽွမ်ႉတူဝ်ႈတၢၼ်း တႃႇတေဢုပ်ႇဢူဝ်းၸွမ်း ၶွင်ႇသီႇသိုၵ်းမၢၼ်ႈ ၼင်ႇႁိုဝ် မိူင်းႁူမ်ႈတုမ်ၼႆႉ ပေႃးတေလႆႈႁွတ်ႈၽႅဝ်ၶိုၼ်း ၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇ ဢၼ်ၸႅတ်ႈၸၢင်ႇလႄႈ ၽွမ်ႉတႃႇတေၶဝ်ႈၼႂ်းမိူင်းႁူမ်ႈတုမ် ႁႂ်ႈၶိုတ်းတၼ်းၶၢဝ်းယၢမ်းယူႇၼႆၶႃႈဢေႃႈ။ ဢေႃႈၶႃႈ တေႃႈလဵဝ်တႄႉၵေႃႈ ပွင်ႇဝႃႈ သိုၵ်းမၢၼ်ႈပႆႇယွမ်းၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇ ၶႃႈ မၼ်းၼၢင်းၵေႃႈ တိုၵ်ႉၶတ်းၸႂ်ယူႇၼႆၶႃႈ။ ၼႂ်းဝူင်ႈၼႆႉၶႃႈ ပႃႇၵႃႇၼႆႉၼႆၶႃႈၼေႃႈ ဢၼ်ပဵၼ် ၽွင်းတၢင်ၶိုၵ်ႉတွၼ်းၼႆႉၶႃႈ ၼႆႉၵေႃႈ မီးၽႅၼ်ၵၢၼ်တေဢွၵ်ႇၶၢဝ်းတၢင်းမႃးတီႈၼႂ်းဢေးသျႃးၼႆႉၶႃႈဢေႃႈ။ မိူဝ်ႈမႃးတီႈၼႂ်းဢေးသျႃးၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ မၼ်းၼၢင်းတေမႃးတီႈမိူင်းထႆးၼႆႉၶႃႈ။ မိူဝ်ႈမႃးတီႈမိူင်းထႆးၼႆႉၵေႃႈ မၼ်းၼၢင်းတေထူပ်းတင်းလူင်ပွင်ၸိုင်ႈထႆးၼႆႉၶႃႈဢေႃႈ။ ဝၢႆးၼၼ်ႉၵေႃႈ တေၶိုၼ်းႁူပ်ႉပႃး ၽူႈမီးပုၼ်ႈၽွၼ်း ၸုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ပၵ်းဝႆႉတီႈမိူင်းထႆး ပႄႉၵေႃႈ ၽွင်းတၢင်မိူင်းႁူမ်ႈတုမ် ဢၼ်ပၵ်းဝႆႉတီႈမိူင်းထႆးၼႆႉၶႃႈဢေႃႈ။ တေမႃးဢုပ်ႇဢီႈသင်ၵၼ်လၢႆလၢႆ ဢၼ်ဝႃႈၸိူင်ႉၼၼ်ၵေႃႈ ႁဝ်းၶႃႈ ပႂ်ႉတူၺ်းၸွမ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယူႇတီႈမၼ်းၼၢင်းၵေႃႈ ယင်းယၢမ်ႈလၢတ်ႈမႃးယူႇတႃႇသေႇၼႆၶႃႈၼေႃႈ။ တႃႇၼႂ်းမိူင်းႁူမ်ႈတုမ် ပေႃးတေၵတ်းယဵၼ်ၶိုၼ်းၼၼ်ႉ လွင်ႈမိူင်းႁိမ်းႁွမ်း ၶဝ်ႈပႃးၸွမ်းၼႂ်း ၶဝ်ႈပႃးၸွမ်း လၢတ်ႈၸွမ်းၸိူဝ်းၼႆႉၵေႃႈ လွင်ႈယႂ်ႇယူႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉတႄႉၵေႃႈ ဢွၼ်ၵၼ်လၢတ်ႈဝႃႈ မၼ်းပဵၼ်ၽၢႆႇၼႂ်းမိူင်းၽႂ်မိူင်းမၼ်းလႄႈ ဢမ်ႇၸၢင်ႈၶဝ်ႈယုင်ႈၸွမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၼၢင်းတႄႉၵေႃႈ ဢမ်ႇႁၼ်ထိုင်ၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၼၢင်းၵေႃႈလၢတ်ႈဝႃႈ မိူင်းႁိမ်းႁွမ်းၵေႃႈ မၼ်းလွင်ႈယႂ်ႇၼႆၶႃႈ။ ၼွၵ်ႈလိူဝ်ၼၼ်ႉၵႃႈၼႆၶႃႈၼေႃႈ မိူင်းႁိမ်းႁွမ်းၵေႃႈ လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇ ပဵၼ်သဵင်ဢၼ်လဵဝ်ၵၼ်သေ ၶတ်းၸႂ်ႁႃလၢႆးတၢင်း တႃႇတေၵႄႈလိတ်ႈလႆႈ ပၼ်ႁႃဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ယၢမ်းလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁႅင်းဢီးၼိုင်ႈဢၼ်ၼႆၶႃႈၼေႃႈ တႃႇၼႂ်းမိူင်းႁူမ်ႈတုမ်ၼႆၶႃႈ။ ပေႃးတူၺ်းၸွမ်းငဝ်းလၢႆးၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇယၢမ်းလဵဝ်ၼႆႉၵေႃႈ တေလႆႈဝႃႈ ယုပ်ႈယွမ်းလူင်းႁႅင်းယူႇၼႆၶႃႈဢေႃႈ။ ပွင်ႇဝႃႈ ပၢင်လီၵၢင်ၸႂ်ၼႆႉ ယင်းတိုၵ်ႉဢဝ်ပေႉလႆႈယူႇ ၽၢႆႇၸုမ်းယိုတ်းဢမ်ႇၼၢတ်ႈယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပၢႆးမၢၵ်ႈမီးၵေႃႈ တေလႆႈဝႃႈ တုမ်ႉတိူဝ်ႉႁႅင်းဝႆႉယူႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ ယေးငိုၼ်းၸိူဝ်းၼႆႉၵေႃႈ တႃႇတေပိုတ်ႇၶိုၼ်းၵူၺ်းၵေႃႈ ယၢပ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁဝ်းၶႃႈ ဢၼ်ၵႂႃႇထုၵ်ႇဢဝ်ငိုၼ်းတီႈတူႈ ATM ဢမ်ႇၼၼ်ၵေႃႈ တီႈယေးငိုၼ်းၸိူဝ်းၼႆႉၵေႃႈ ယင်းမီးလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၽႂ်ၽႂ်ၵေႃႈ ဢွၼ်ၵၼ်ၶတ်းၸႂ်ဢဝ်ငိုၼ်းဢွၵ်ႇယူႇတိၵ်းတိၵ်း တႃႇယေးငိုၼ်းတေပိုတ်ႇၶိုၼ်း ဢမ်ႇၼၼ်ၵေႃႈ မၼ်းၵေႃႈယၢပ်ႇႁႅင်းဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းဢိတ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးပူၼ်ႉမႃးၼႂ်းၶၢဝ်းတၢင်း 16 ၸူဝ်ႈမူင်းၼႆၶႃႈဢေႃႈ။ ဢေႃႈၶႃႈ။ တီႈတၢင်းၽၢႆႇၶုၼ်ၼႆၶႃႈ သိုၵ်းမၢၼ်ႈၼႆႉ မီးလွင်ႈ လမ်းပိုတ်းယိုဝ်းၵူၼ်းမိူင်းၼႆၶႃႈဢေႃႈ။ ဢဝ်ၵွင်ႈလမ်းပိုတ်းယိုဝ်းၵူၼ်းမိူင်းၼႆၶႃႈၼေႃႈ မိူၼ်ၼင်ႇမူမႃၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈႁၼ်ၼႂ်းသိုဝ်ႇၶၢဝ်ႇဢွၵ်ႇမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၶဝ်ၵေႃႈတေဝူၼ်ႉဝႃႈ ၽႂ်တေဢမ်ႇႁူႉဢမ်ႇႁၼ်ၸွမ်းလၢႆးႁဵတ်းသၢင်ႈၶဝ်ၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၼႃႇဝႃႈ ယၢမ်းၽွင်းတေႃႈလဵဝ် ယၢမ်းၵၢပ်ႈဝၢၼ်ႈပၢၼ်မိူင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႆၶႃႈၼေႃႈ။ ႁဝ်းၶႃႈၵူႈၵေႃႉၼႆႉ ပဵၼ်ၽူႈသိုဝ်ႇၶၢဝ်ႇလႆႈၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈမီးၾူၼ်းမိုဝ်းထိုဝ် ႁင်းၽႂ်မၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ငၢၼ်းၼႆၶႃႈ လႆႈပဵၼ်ငၢၼ်း တေပဵၼ်ၸွၵ်း မဵဝ်းၼႆႉ ပီႈၼွင်ႉၶဝ်ၵေႃႈ တေလႆႈႁူႉယူႇၼႆၶႃႈၼေႃႈ။ တေယၢမ်ႈႁၼ်ၵၼ်ယူႇၼႆၶႃႈဢေႃႈ ပဵၼ်ၸွၵ်းပဵၼ်ငၢၼ်း ဢွၵ်ႇၵျူဝ်ႇၶႃႈၼေႃႈ ထႅင်ႈမဵဝ်းၵေႃႈ မၼ်းထိုင်ဝႃႈ ဢွၵ်ႇၵျူဝ်ႇ ၸိူဝ်းၼႆႉၼႆၶႃႈၼေႃႈ။ ႁဵတ်းၼၼ်သေယဝ်ႉၵေႃႈ လႆႈၸွႆႈထႅမ်ယူႇၼႆၶႃႈဢေႃႈ လႆႈၸွႆႈထႅမ် လႆႈဢွၼ်ဢဝ်ၵႂႃႇႁူင်းယႃယူႇၼႆၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်မႃးယၢမ်းၵၢင်ၶိုၼ်း မွၵ်ႈ 10 မူင်းၼႆႉၼႆၶႃႈ မၼ်းၸၢႆးလႆႈလူႉသဵင်ႈတၢႆၵႂႃႇၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ဢူၼ်ႈဢွၼ်ႇလူင်းၵႂႃႇတိၵ်းတိၵ်းၼႆၼၼ်ႉၶႃႈၼေႃႈ ႁဵတ်းႁႂ်ႈမၼ်းလႆႈလူႉသဵင်ႈတၢႆၵႂႃႇၼႆၶႃႈဢေႃႈ။ ႁူဝ်ၵၢၼ်ၼင်ႈလုၵ်ႉၼႆႉၼႆၶႃႈၼေႃႈ မိူဝ်ႈၽွင်းႁဝ်းၶႃႈယူႇႁူင်းႁဵၼ်း မိူဝ်ႈႁဝ်းၶႃႈၵေႃႈလဵၵ်ႉလဵၵ်ႉၸိူင်ႉၼႆၼႆၶႃႈၼေႃႈ ၺႃးသြႃႇ ၺႃးမေႃသွၼ်ႁဝ်းၶႃႈ ၸႂ်ႉႁဵတ်းဢိတ်းဢွတ်းၵူၺ်းၵေႃႈ ႁဝ်းၶႃႈၵေႃႈ ၵူၼ်ႉၶိုၼ်ႈ ၸဵပ်းၵႂႃႇတင်းတူဝ်မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ် 300 ၵမ်းၼႆႉတႄႉၵေႃႈ ဢမ်ႇငၢႆႈငၢႆႈယဝ်ႉၼႆၶႃႈဢေႃႈ။ ပေႃးထိုင်သၢႆၸႂ်ယဝ်ႉၼႆၶႃႈ။ ယူႇတီႈၽူႈၵွၼ်းႁူင်းပလိၵ်ႈဝဵင်းထရိတ်ႉၶႃႈ လၢတ်ႈဝႃႈ ႁဝ်းၶႃႈဢမ်ႇမီးမၢႆမီႈ တႃႇႁဵတ်းႁၢႆႉၵူၼ်းမိူင်းၼႆၶႃႈဢေႃႈ ၸိူဝ်းဢၼ်ပူၼ်ႉပႅၼ်ဢွၵ်ႇၼွၵ်ႈႁိူၼ်းယေးၼႆၶႃႈ။ ပိုၼ်တႄႉပိုၼ်ၽၢဝ်ႇဝႆႉယူႇဝႃႈ ဢမ်ႇလႆႈဢွၵ်ႇၼွၵ်ႈႁိူၼ်းယေးၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇမီးပိူင်တႃႇတေႁဵတ်းႁၢႆႉၵူၼ်းမိူင်းၼႆၶႃႈ။ ၼႂ်းၶၢဝ်းယၢမ်းၸိူင်ႉၼင်ႇၼႆၼႆႉၼႆၶႃႈဢေႃႈ မီးလွင်ႈလၢတ်ႈပၼ်ၾၢင်ႉမွၵ်ႈၼၼ်ႉၵူၺ်းၼႆၶႃႈ။ သင်ၵူတ်ႇထတ်းႁူႉဝႃႈ ၸဝ်ႈၼႃႈတီႈၵေႃႉလႂ် ၸႂ်ႉလၢႆးႁုၵ်ႉႁၢႆႉတေႃႇၵူၼ်းမိူင်း တိုၼ်းတေဢမ်ႇပၼ်ၶႂၢင်ႉလႆႈၼႆၶႃႈဢေႃႈ။ ယွၼ်ႉလွင်ႈႁၢႆႉၸၢတ်ႈ ယွၼ်ႉလွင်ႈ ႁဵတ်းလွင်ႈႁၢႆႉၸၢတ်ႈတေႃႇၵူၼ်းမိူင်း ထိုင်တီႈလႆႈမၢတ်ႇၸဵပ်းၼၼ်ႉၵေႃႈ ဢမ်ႇၸႂ်ႈပေႃႇလသီႇၶွင်လူင်ပွင်ၸိုင်ႈၼႆၶႃႈ။ လွင်ႈၼႆႉ တေသိုပ်ႇၵူတ်ႇထတ်းငဝ်ႈႁၢၵ်ႈလၵ်းထၢၼ် သၢၵ်ႈသေႇသေ ပိူင်ပဵၼ်တႄႉတႄႉမၼ်း တေမီးၸိူင်ႉႁိုဝ်ၼႆၵွၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေဢွၵ်ႇမႃးသပ်းၸႅင်ႈၼႄၵူၼ်းမိူင်းယူႇၼႆၶႃႈ။ ဢေႃႈၶႃႈ။ ၸုမ်းပၵ်းတႃပႂ်ႉတူၺ်းလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းၶႃႈဢေႃႈ ယၢမ်ႈလႆႈဢွၵ်ႇမႃးပၼ်ၾၢင်ႉဝႃႈ ဝၢႆးသေ ၾိလိပ်ႉပိၼ်း ပိုၼ်ၽၢဝ်ႇၸႂ်ႉတိုဝ်းၶိူဝ်ႇၾိဝ်း ဢမ်ႇပၼ်ဢွၵ်ႇၼွၵ်ႈႁိူၼ်းယေးယဝ်ႉၼႆၶႃႈ တီႈၵုၼ်လူႇသုၼ်ႇ တႄႇၸဵမ်မိူဝ်ႈၼႂ်းဝၼ်းထီႉ 16 လိူၼ်မၢတ်ႉၶျ် ပီ 2021 မႃးၼႆႉၶႃႈဢေႃႈ။ ၽၢႆႇတၢင်းၸဝ်ႈၼႃႈတီႈပလိၵ်ႈ လႆႈတီႉၺွပ်းၵူၼ်းမိူင်း ၼပ်ႉႁူဝ်ပၢၵ်ႇမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ မီးလွင်ႈတဵၵ်းတဵင် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း တင်းၼမ်မိူၼ်ၵၼ်ၼႆၶႃႈဢေႃႈ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2021 ၼႆႉၶႃႈ တီႈမိူင်းၾိလိပ်ႉပိၼ်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၶႃႈဢေႃႈ။ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ တိူဝ်းၶိုၼ်ႈယူႇ 9,216 ၵေႃႉၼႆၶႃႈ။ ယဝ်ႉၵေႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၵေႃႈ တိူဝ်းၶိုၼ်ႈ 14,119 ၵေႃႉမိူၼ်ၵၼ်ၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ မီးယူႇ 646,968 ၵေႃႉၶႃႈဢေႃႈ။ ဢေႃႈၶႃႈ ပေႃးတူၺ်းၼႆၵေႃႈ ၼင်ႈလုၵ်ႉၵူၺ်း တေႁိုဝ်ၵႂႃႇသဵင်ႈသၢႆၸႂ်လႆႈၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဢဝ်တူၺ်း ၵႂၢမ်းဢၼ်ၼင်ႈလုၵ်ႉမၼ်း ပေႃးၼမ်မႃးတႄႉၵေႃႈ ဢမ်ႇငၢႆႈၼင်ႇၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵေႃႉၼႆႉၵေႃႈ 300 ၵမ်းၼႆၵေႃႈ ဢမ်ႇၸႂ်ႈဝႃႈ တၢႆၵႂႃႇၵမ်းလဵဝ်ၼင်ႇၵဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမိူဝ်းၶၢမ်ႇယူႇလၢႆဝၼ်း တႃႇတေၵႂႃႇတေပႆၵေႃႈယၢပ်ႇၼႆၶႃႈ။ ဢေႃႈ ၸဵပ်းတူဝ်ၸဵပ်းၶိင်းၵႂႃႇယဝ်ႉၵေႃႈ ၸင်ႇၵွႆႈသဵင်ႈသၢႆၸႂ်ၵႂႃႇၼႆၶႃႈ။ ဢၼ်ၼႆႉတႄႉၵေႃႈ ၽၢႆႇတၢင်းမၼ်းၸၢႆး ၸွင်ႇမီးတၢင်းပဵၼ်ၵိုၵ်းတူဝ်ဝႆႉယူႇႁိုဝ် ၼႆတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၽၢႆႇတၢင်းသိုဝ်ႇၶၢဝ်ႇၵေႃႈ ဢမ်ႇလႆႈလၢႆးငၢၼ်းဝႆႉၼႆၶႃႈဢေႃႈ။ ၵူၺ်းၼႃႇဝႃႈ ႁဝ်းၶႃႈၵေႃႈ ဢဝ်မႃးပဵၼ်တွၼ်ႈသွၼ်လႄႈ ဢဝ်ၾၢင်ႉၵၼ်လႆႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢဝ်သိုပ်ႇလၢတ်ႈၼႄ ၼႂ်းတူင်ႇဝူင်းႁဝ်းၶႃႈလႆႈၼႆၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇဢဝ်ၵႂႃႇၸႂ်ႉၽိတ်းၸႂ်ႉထုၵ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ တီႈၼႂ်းဢၼ်ႁဝ်းၶႃႈယူႇၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼေႃႈ ၽႄႈလၢမ်းႁၢဝ်ႈႁႅင်းၶိုၼ်းထႅင်ႈၼိုင်ႈၵမ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းဝူင်ႈၼႆႉၼႆၵေႃႈ သိုဝ်ႇၶၢဝ်ႇၼွၵ်ႈမိူင်း လၢႆလၢႆတီႈၵေႃႈ လၢႆးငၢၼ်းလၢတ်ႈဝႃႈ တူဝ်ႈတၢင်းလုမ်ႈၾႃႉၼႆႉ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၶိုၼ်းထႅင်ႈၼိုင်ႈၵမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 မိူဝ်ႈဝႃးၼႆႉၶႃႈ လိူၼ်ဢေႇပရႄႇ ပီ 2021 ၶႃႈၼေႃႈ လိူၼ် 4 လွင်ႈ 12 ၶမ်ႈၶႃႈ ႁူဝ်ၼပ်ႉၵူၼ်းပဵၼ်တၢင်းပဵၼ်ၶူဝ်ႇဝိတ်ႉ 19 ဢၼ်တိူဝ်းၶိုၼ်ႈမႂ်ႇၼႆႉၶႃႈဢေႃႈ ၶိုၼ်ႈသုင်ႁႅင်းထႅင်ႈၵမ်းၼိုင်ႈၶႃႈဢေႃႈ။ ပႄႇၵေႃႈ မိူင်းဢၼ်ယုမ်ႇယမ်ဝႃႈ ၵုမ်းထိင်းလႆႈၸိူဝ်ႉမႅင်းလီၼႆယဝ်ႉ ၸိူဝ်ႉမႅင်းဢမ်ႇလီလႆႈၵူဝ်ယဝ်ႉၼႆ ၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ ၸိူဝ်ႉမႅင်းၶိုၼ်းၽႄႈလၢမ်းၶိုၼ်းႁၢဝ်ႈႁႅင်းထႅင်ႈၵမ်းၼိုင်ႈယူႇၼႆၶႃႈဢေႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းပူၼ်ႉမႃးၼႆႉၶႃႈ ႁူဝ်ၼပ်ႉၵူၼ်းမိူင်းလႆႈလူႉသဵင်ႈတၢႆ ယွၼ်ႉၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၼမ်လိူဝ်ပိူၼ်ႈၼႆႉၶႃႈ တီႈပရႃႇၸီးလ်ၶႃႈဢေႃႈ။ တီႈပရႃႇၸီးလ်ၼႆႉၼႆၶႃႈၼေႃႈ ၵူၼ်းပဵၼ်ၵေႃႈ ၼမ်လိူဝ်ပိူၼ်ႈ မၢႆထီႉသွင်ၶႃႈဢေႃႈ။ ၶဝ်ႈၼႂ်းသဵၼ်ႈသၢႆမၢႆထီႉသွင်ၼႆၶႃႈၼေႃႈ ဢၼ်မီးၵူၼ်းပဵၼ်ၼမ်ၼႆၶႃႈ။ မိူဝ်ႈ 24 ၸူဝ်ႈမူင်းပူၼ်ႉမႃးၼႆႉၶႃႈ ၵူၼ်းဢၼ်လူႉသဵင်ႈတၢႆ ယွၼ်ႉၸိူဝ်ႉမႅင်းၼႆႉၵေႃႈ ၶိုၼ်းမီးယူႇထႅင်ႈ 4,000 ပၢႆၼႆၶႃႈဢေႃႈ။ ပႄႇၵေႃႈ ဢမေႇရိၵၢၼ်ႇလႄႈ တီႈပူဝ်ႇလႅၼ်ႇၼႆႉၶႃႈ ဢၼ်ၼႆႉၵေႃႈ ၵူၼ်းဢၼ်လူႉတၢႆ ယွၼ်ႉၸိူဝ်ႉမႅင်းၼႆႉၵေႃႈ ၼိုင်ႈမိူင်းလႂ် ဢမ်ႇယွမ်း 1000 ၼႆၶႃႈ တင်းသွင်မိူင်းၼၼ်ႉၶႃႈၼေႃႈ။ ပႄႇၵေႃႈ တီႈဢိၼ်းတီးယႃးၶႃႈ တီႈဢိၼ်းတီးယႃးၼႆႉၵေႃႈ ၵူၼ်းတီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢၼ်မႂ်ႇမႂ်ႇမၼ်းၼႆႉ ၶဝ်ႈတင်း 24 ၸူဝ်ႈမူင်းၼႆႉၶႃႈ ဢၼ်ၼႆႉၵေႃႈ တေမီးယူႇ 130,000 ပၢႆၶႃႈဢေႃႈ။ ပႄႇၵေႃႈ ဢီႇရၢၼ်ႇၼႆႉၶႃႈၼေႃႈ တီႈဢီႇရၢၼ်ႇၼႆႉၵေႃႈ ၵူၼ်းတီႈၸပ်းၸိူဝ်ႉမႅင်းၶႃႈ ၼိုင်ႈဝၼ်းလႂ် မွၵ်ႈ 20,000 ပၢႆၼႆႉ တိူဝ်းၶိုၼ်ႈယူႇ 20,000 ပၢႆ 20,000 ပၢႆ ၵူႈဝၼ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၵႂႃႇယဝ်ႉ 3 ဝၼ်းထတ်းၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ယူႇတီႈၸွမ်ၽွင်းလူင်မိူင်းဢိၼ်းတီးယႃးၵေႃႈ ယင်းလႆႈတႅမ်ႈတၢင်ႇၼိူဝ် ထဝိတ်ႉတႃႇ သုၼ်ႇတူဝ် မၼ်းမိူၼ်ၵၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈတူဝ်မၼ်းသေၵေႃႈ တိုၵ်းသူၼ်းလၢတ်ႈထိုင်ၵူၼ်းမိူင်းဢိၼ်းတီးယႃးဝႃႈ ႁႂ်ႈဢွၼ်ၵၼ်ၵႂႃႇသၢမ်း ယႃႈယႃႁႄႉၵင်ႈ ၸိူဝ်ႉမႅင်းတၢင်းပဵၼ် ႁင်းၽႂ်မၼ်းၼႆၶႃႈဢေႃႈ။ ပေႃးတူၺ်းငဝ်းလၢႆး ဢၼ်လႆႈသၢမ်းယႃႈယႃႁႄႉၵင်ႈ ၸိူဝ်ႉမႅင်းၼႆႉၼႆၶႃႈၼေႃႈ တီႈဢမေႇရိၵၢၼ်ႇၼႆၶႃႈ ၵူၼ်းၼုမ်ႇၼႆႉ ဢၼ်လႆႈသၢမ်းယႃႈယႃႁႄႉၵင်ႈၼႆႉၵေႃႈ တေမီးယူႇ မွၵ်ႈ 120% ၼႆႉၼႆၶႃႈဢေႃႈ။ ဢၼ်လႆႈႁပ်ႉသၢမ်းယႃႈယႃႁႄႉၵင်ႈ ၸိူဝ်ႉမႅင်း ယဝ်ႉတူဝ်ႈလီငၢမ်း။ မိူၼ်ၸိူင်ႉၼင်ႇဝႃႈ ယႃႈယႃမၢင်မဵဝ်း တေလႆႈသၢမ်းသွင်ၵမ်းၼႆၵေႃႈ သၢမ်းယဝ်ႉတင်းသွင်ၵမ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တိုၵ်ႉလႆႈသၢမ်းယဝ်ႉ မွၵ်ႈ 120% ၼႆႉၼႆၶႃႈ။ ပေႃးယဝ်ႉၵေႃႈ တီႈၵူၼ်းမိူင်း တီႈမိူင်းမႅၵ်ႉသီႇၵူဝ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းၼႂ်းမိူင်းမႅၵ်ႉသီႇၵူဝ်ႇ မိူင်းလဵဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်လႆႈသၢမ်းယႃႈယႃႁႄႉၵင်ႈယဝ်ႉၵႂႃႇၼႆႉ မီးယူႇ 125% ၼႆၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈဝႃႈပဵၼ်မိူင်းဢၼ်သၢမ်းယဝ်ႉၼမ် ဢွၼ်တၢင်းပိူၼ်ႈမိူင်းၼိုင်ႈၼႆၶႃႈ။ တီႈဢိၼ်းတီးယႃးၼႆႉၶႃႈ ႁူဝ်ၼပ်ႉၵူၼ်းမိူင်းတင်းမူတ်းၼႆႉၵေႃႈ တေမီးယူႇ 1400 လၢၼ်ႉၵေႃႉပၢႆၼႆၶႃႈၼေႃႈ။ ၼႂ်းၼၼ်ႉၶႃႈ ဢၼ်လႆႈသၢမ်းယဝ်ႉၼႆႉၵေႃႈ တေမီးယူႇ 11 လၢၼ်ႉၵူၺ်းၼႆၶႃႈဢေႃႈ။ ဢၼ်လႆႈသၢမ်းယဝ်ႉတူဝ်ႈလီငၢမ်းၼႆၶႃႈၼေႃႈ ယင်းတိုၵ်ႉၵႂႃႇဢိတ်းၼိုင်ႈၵူၺ်းၼႆၶႃႈၼေႃႈ။ ယင်းပႆႇတူၵ်းၶိုင်ႈ ၶိုင်ႈၶွင်ၼိုင်ႈၶိုင်ႈ ယင်းပႆႇမီးၼႆၶႃႈၼေႃႈ။ တီႈဢိၼ်းတီးယႃးၼႆႉၼႆၶႃႈ ၵူၼ်းပဵၼ်ၵေႃႈ ယင်းတိုၵ်ႉတိူဝ်းၶိုၼ်ႈထႅင်ႈၼမ်ယူႇၼႆၶႃႈဢေႃႈ။ ပႄႉၵေႃႈ တီႈပရႃႇၸီးၶႃႈ တီႈပရႃႇၸီးၼႆႉၵေႃႈ ႁူဝ်ၼပ်ႉၵူၼ်းမိူင်းမွၵ်ႈ 200 တီႈပရႃႇၸီးၼႆႉ ၵူၼ်းမိူင်း ႁူဝ်ၼပ်ႉၵူၼ်းမိူင်းၶႃႈ တေမီးယူႇ 210 လၢၼ်ႉၵေႃႉၼႆၶႃႈၼေႃႈ။ ဢၼ်လႆႈသၢမ်းယႃႈယႃႁႄႉၵင်ႈယဝ်ႉတူဝ်ႈလီငၢမ်းၵႂႃႇၵေႃႈ ယင်းတိုၵ်ႉမီးယူႇ 103% ၵူၺ်းၼႆၶႃႈဢေႃႈ။ ပွင်ႇဝႃႈဢမ်ႇငၢႆႈၼႆၶႃႈၼေႃႈ။ ၸိူဝ်ႉမႅင်းသမ်ႉ ပေႃးၶိုၼ်းၽႄႈလၢမ်းယူႇထႅင်ႈၵမ်းၼိုင်ႈယဝ်ႉၼႆၶႃႈဢေႃႈ။ ပေႃးသမ်ႉဝႃႈ ယႃႈယႃမၼ်းမီးမႃးယဝ်ႉၵေႃႈ ယႃႈယႃဢၼ်ႁႄႉၵင်ႈမၼ်းၼၼ်ႉၶႃႈၼေႃႈ မီးမႃးယဝ်ႉၵေႃႈ ယင်းတိုၵ်ႉပႆႇၵႅတ်ႇၶႄႁႄႉၵင်ႈ ပႆႇလၢတ်ႈလႆႈဝႃႈ လွတ်ႈၽေးလီၼၼ်ႉၶႃႈၼေႃႈ။ ၸိူဝ်ႉမႅင်းဢၼ်ၼႆႉၼႆၶႃႈ။ ပႄႉၵေႃႈ တီႈၵူဝ်းရီးယႃးၸၢၼ်းၶႃႈ တီႈၼႆႈၵေႃႈ တႄႇဢဝ်မိူဝ်ႈဝၼ်းထီႉ 5 လိူၼ်ထူၼ်ႈ 1 ၸၼ်ႇဝႃႇရီႇ ပီ 2021 ၼၼ်ႉမႃးၼႆၶႃႈၼေႃႈ။ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉၶႃႈ ၼႆႉၵေႃႈ ယင်းတိူဝ်းၶိုၼ်ႈမႃးယူႇ ၵူႈဝၼ်းဝၼ်း မီးယူႇၵူႈဝၼ်းဝၼ်းၼႆၶႃႈၼေႃႈ။ ဢၼ်ယၢမ်ႈတိူဝ်းၼမ်လိူဝ်ပိူၼ်ႈၵေႃႈ တေမီးယူႇ 7000 ၵေႃႉၼႆၶႃႈဢေႃႈ ၼိုင်ႈဝၼ်းၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈၵူဝ်းရီးယႃးၸၢၼ်းၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ၽူႈမီးပုၼ်ႈၽွၼ်းၽၢႆႇပၢႆးယူႇလီၵေႃႈ လႆႈသင်ႇႁၢမ်ႈၵူၼ်းမိူင်းၸူႉတုမ်ၵၼ် ယူႇၸမ်ၵၼ် မိူၼ်ၸိူင်ႉၼင်ႇ ႁဵတ်းပွႆးႁဵတ်းလမ်း ဢၼ်တေၵူၼ်းတေမီးၵူၼ်းၵိုၼ်းၶွၼ်ႈၼမ်ၼၼ်ႉၶႃႈၼေႃႈ။ ၸိူင်ႉၼၼ်ၵေႃႈ လႆႈႁၢမ်ႈယူႇၼႆၶႃႈဢေႃႈ။ ထိုင်မႃးမိူဝ်ႈၼႆႉ ဝၼ်းထီႉ 9 ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸွမ်ၽွင်းလူင်မိူင်းၵူဝ်းရီးယႃးၸၢၼ်းၵေႃႈ လႆႈမႃးဢွၵ်ႇၶေႃႈသင်ႇႁၢမ်ႈၼႆၶႃႈဢေႃႈ။ ႁၢမ်ႈပိုတ်ႇလၢၼ်ႉလဝ်ႈၼႆၶႃႈ၊ ပႆႇၵေႃႈ လၢၼ်ႉၶႃႇရႃႇဢူဝ်ႇၵေႇၼႆၶႃႈ၊ လၢၼ်ႉတၢင်းမူၼ်ႈတၢင်းၵျေႃႇ ၵူႈမဵဝ်းမဵဝ်း ဢၼ်ပိုတ်ႇယၢမ်းၵၢင်ၶမ်ႈၵၢင်ၶိုၼ်း ၸိူဝ်းၼၼ်ႉတင်းသဵင်ႈၼႆၶႃႈဢေႃႈ။ ၼင်ႇႁိုဝ် ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ပေႃးတေဢမ်ႇၸၢင်ႈလႆႈၽႄႈလၢမ်းႁၢဝ်ႈႁႅင်းထႅင်ႈ ပွၵ်ႈၵမ်းသီႇၼႆၶႃႈဢေႃႈ။ ပွင်ႇဝႃႈ တီႈၵူဝ်းရီးယႃးၼႆႉၵေႃႈ သင်ၸိူဝ်ႉဝႃႈ ၽႄႈၵမ်းထႅင်ႈ ၽႄႈလၢမ်းထႅင်ႈၵမ်းၼႆႉၵေႃႈ ပဵၼ်ၵမ်းသီႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ပိူၼ်ႈၵေႃႈ တီႈၼွၵ်ႈမိူင်းတၢင်ႇမိူင်းၸိူဝ်းၼႆႉၵေႃႈ ၵမ်းသၢမ်ၵမ်းသီႇၸိူဝ်းၼႆႉ မိူၼ်ၵၼ်ယူႇၼႆၶႃႈဢေႃႈ။ ပေႃးႁဝ်းၵေႃႈ မိူင်းဢၼ်ၸမ်မိူင်းႁဝ်းၶႃႈ မိူင်းထႆးၶႃႈဢေႃႈ။ တီႈၼႆႈၵေႃႈ မိူင်းထႆးၼႆႉၼႆၶႃႈၼေႃႈ ၵူၼ်းဢၼ်လႆႈလူႉတၢႆ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ၵူၺ်းမီးယူႇ 95 ၵေႃႉၶႃႈဢေႃႈ။ ၵူၺ်းၼႃႇ တႄႇဢဝ်ၼႂ်းဝူင်ႈၼႆႉမႃးၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၵေႃႈ လႆႈၵိုင်ႉၵၢင်ႉတိူဝ်းၼမ်ၶိုၼ်ႈမႃး ႁၢဝ်ႈႁႅင်းယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလႆႈႁၼ်ၼႂ်းသိုဝ်ႇၶၢဝ်ႇ သိုဝ်ႇၶၢဝ်ႇငၢဝ်းၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈဝႃးမႃးမိူဝ်ႈၼႆႉၼႆၵေႃႈ ၵူၼ်းတိတ်းမၼ်းၼႆႉ မီးယူႇ 100 မၼ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းလႆႈထူပ်းႁၼ်ဝႃႈ ၸိူဝ်ႉမႅင်းဢၼ်ၽႄႈလၢမ်းယူႇတီႈမိူင်းထႆးၼႆႉ ပဵၼ်မဵဝ်းၸိူဝ်ႉမႅင်းဢၼ်တိတ်းၸပ်းၽႄႈလၢမ်းလႆႈဝႆးၼၼ်ႉထႅင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တေဝႃႈလႆႈၵူဝ်ႁႃႉ ၼႆၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းဢၼ်တူဝ်ၼႆႉၼႆႉ မၼ်းဢမ်ႇပေႃးႁၢႆႉႁႅင်းၼင်ႇၸိူဝ်ႉမႅင်းဢၼ်ၵဝ်ႇၼၼ်ႉၼႆၶႃႈၼေႃႈ။ ၵူၺ်းၼႃႇဝႃႈ မၼ်းသမ်ႉၽႄႈလၢမ်းလႆႈႁႅင်း ဝႆး ဝႆးၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈတူၺ်းတူဝ်ၼပ်ႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈၼႂ်းဢႃႇသီႇယၢၼ်ႇ 10 မိူင်း ပႄႉၵေႃႈ ဢေႃႈၶႃႈ တူဝ်တၢင်းလုမ်ႈၾႃႉ ယဝ်ႉၵေႃႈ သၢမ်ၸိုင်ႈမိူင်း ဢၼ်ၵူၼ်းတိတ်းၸပ်းၼမ်လိူဝ်ပိူၼ်ႈ ၼႂ်းလုမ်ႈၾႃႉၼႆႉၼႆၶႃႈၼေႃႈ။ ဢေႃႈၶႃႈ။ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်းၼႂ်းမိူင်းႁူမ်ႈတုမ်ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်းမီးယူႇ 100,000 ၶႂၢင်းပၼ်ၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈတၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ မီးယူႇ 142,504 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 131,834 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 3,206 ၵေႃႉၶႃႈဢေႃႈ။ သိုပ်ႇမႃးတီႈတၢင်းမိူင်းထႆးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်းမီးယူႇ 30,869 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီ ၶႅၼ်းၶိုၼ်းၼၼ်ႉသမ်ႉ မီးယူႇ 28,128 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၼၼ်ႉသမ်ႉ မီး 96 ၵေႃႉၶႃႈဢေႃႈ။ သိုပ်ႇမႃးတီႈတၢင်းမိူင်းလၢဝ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 49 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 47 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇတႄႉၵေႃႈ ယင်းပႆႇမီးၶႃႈ။ သိုပ်ႇမႃးတီႈတၢင်းမိူင်းၵမ်ႇပေႃးတီးယႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 3,028 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 1,914 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 24 ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းဝႅတ်ႉၼၢမ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 2,668 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 2,429 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 35 ၵေႃႉၶႃႈ။ သိုပ်ႇမႃးတီႈမိူင်းမလေးသျႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 355,753 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 340,242 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 1,308 ၵေႃႉၶႃႈဢေႃႈ။ သိုပ်ႇမႃးတီႈသိင်ႇၵပူဝ်ႇၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 60,601 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 60,284 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ မီး 30 ၵေႃႉၶႃႈဢေႃႈ။ သိုပ်ႇမႃးတီႈမိူင်းဢိၼ်ႇတူဝ်ႇၼီးသျႃးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 1,552,880 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ မီးယူႇ 1,399,382 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 42,227 ၵေႃႉၶႃႈ။ သိုပ်ႇမႃးတီႈမိူင်းၾိလိပ်ႉပိၼ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 828,366 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 646,968 ၵေႃႉၶႃႈဢေႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ 14,119 ၵေႃႉၶႃႈ။ သိုပ်ႇမႃးတီႈတၢင်းမိူင်းပရူႇၼၢႆးၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တင်းမူတ်း မီးယူႇ 216 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၼၼ်ႉသမ်ႉ 202 ၵေႃႉၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉသမ်ႉ သၢမ်ၵေႃႉၶႃႈဢေႃႈ။ ဢၼ်ၼႆႉပဵၼ်တီႈၼႂ်းဢႃႇသီႇယၼ်ႇ 10 မိူင်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတူၺ်းမိူင်းထီႉၼိုင်ႈ ထီႉသွင် ထီႉသၢမ် ၼႆၶႃႈၼေႃႈ။ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်လိူဝ်ပိူၼ်ႈၼႆၶႃႈ။ ထီႉၼိုင်ႈၵေႃႈ ယင်းတိုၵ်ႉပဵၼ်ဢမေႇရိၵၢၼ်ႇယူႇၼႆၶႃႈၼေႃႈ။ တီႈဢမေႇရိၵၢၼ်ႇၼႆၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 9 ၼႆႉၵေႃႈ မီးၵႂႃႇယဝ်ႉ 31,717,404 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 573,856 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 24,272,869 ၵေႃႉၶႃႈဢေႃႈ။ မိူင်းထီႉသွင်ၶႃႈ ပရႃႇၸီးၶႃႈ။ တီႈပရႃႇၸီးၼႆႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ တေမီးယူႇ 13,286,324 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 345,287 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 11,732,193 ၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ ထီႉသွင်ၶႃႈၼေႃႈ။ ထီႉသၢမ်ၶႃႈ ဢိၼ်းတီးယႃးၶႃႈ။ တီႈဢိၼ်းတီးယႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵေႃႈ တေမီးယူႇ 1,360,542 ၵေႃႉၶႃႈၼေႃႈ။ ၼႂ်းၼၼ်ႉၶႃႈ ဢၼ်လႆႈလူႉသဵင်ႈသၢႆၸႂ်ၵေႃႈ တေမီးယူႇ 167,694 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 11,913,292 ၵေႃႉၶႃႈ။ ဢၼ်ၼႆႉၵေႃႈ ပဵၼ်မိူင်းထီႉသၢမ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်မိူင်းထီႉၼိုင်ႈ ထီႉသွင် ထီႉသၢမ်ၼႆၶႃႈ။ ထီႉၼိုင်ႈၵေႃႈ ဢမေႇရိၵၢၼ်ႇ၊ ထီႉသွင်ၵေႃႈ ပရႃႇၸီး၊ ထီႉသၢမ်ၵေႃႈ ဢိၼ်းတီးယႃးၼႆၶႃႈဢေႃႈ။ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈၼႆၶႃႈ။ ၵမ်းၼႆႉ ႁဝ်းၶႃႈတူၺ်းႁူဝ်ႁုပ်ႈမၼ်းၼႆၶႃႈၼေႃႈ။ ၸိူဝ်ႉမႅင်းဢၼ် တႄႇတိတ်းၸပ်းၽႄႈလၢမ်းပဵၼ်မႃး ၶၢဝ်းတၢင်း 1 ပီပၢႆ ၸမ် 2 ပီၼႆႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵူၼ်းတိတ်းၸပ်းတူဝ်ႈတၢင်းလုမ်ႈၾႃႉၼႆႉ မီးၵႂႃႇယဝ်ႉ 134,564,563 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ် ယွၼ်ႉၶူဝ်ႇဝိတ်ႉ-19 ၼႆႉၵေႃႈ တေမီးယူႇ 2,915,915 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 1,834,710 ၵေႃႉၶႃႈဢေႃႈ။ တူဝ်ႈတၢင်းလုမ်ႈၾႃႉၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ႁူဝ်ႁုပ်ႈ လၢႆမိူင်းၼႆၶႃႈၼေႃႈ။ ၼႂ်းဢႃႇသီႇယၢၼ်ႇ 10 မိူင်း ပေႃးၵေႃႈ မိူင်းထီႉၼိုင်ႈ ထီႉသွင် ထီႉသၢမ် ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၼႆၶႃႈ။ ပေႃးၵေႃႈ ႁူဝ်ႁုပ်ႈတူဝ်တၢင်းလုမ်ႈၾႃႉ တေႃႇထိုင်မိူဝ်ႈၼႆႉ ဝၼ်းထီႉ 9 ဢၼ်ႁဝ်းၶႃႈလႆႈၵႂႃႇဢၢင်ႈဢိင်ဢဝ်မႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇသေ မႃးဢွၵ်ႇၼႄပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ဢေႃႈၶႃႈ။ ပေႃးၵေႃႈ တူၺ်းတၢင်းလုမ်ႈၾႃႉၼႆႉ ၸိူဝ်းမႅင်းၵေႃႈ ယင်းၶိုၼ်းၽႄႈလၢမ်းႁၢဝ်ႈႁႅင်းယူႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈၵေႃႈ ယင်းတိုၵ်ႉလူဝ်ႇလႆႈၾၢင်ႉၵၼ်ၽွင်ႈယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းၶၼ်ၶမ်းၼႆၶႃႈၼေႃႈ။ ယဝ်ႉၵေႃႈ ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢဝ်မႃးၾၢၵ်ႇတွၼ်ႈပၼ်ပီႈၼွင်ႉၶဝ်ယူႇမိူၼ်ၵၼ် ၵူႈဝူင်ႈၼႆၶႃႈၼေႃႈ။ ဢေႃႈၶႃႈ။ ၵူႈဝၼ်းၶႃႈဢေႃႈ ၵူႈဝူင်ႈၵူႈဝၼ်းၼႆၶႃႈၼေႃႈ။ ၶၼ်လႅၵ်ႈငိုၼ်း ယဝ်ႉၵေႃႈ ၶၼ်ၼမ်ႉမၼ်းၸၢၵ်ႈ ၶၼ်ၶမ်းၶႃႈ တွၼ်ႈတႃႇၼႂ်းဝၼ်းထီႉ 9 လိူၼ်ဢေႇပရႄႇ ပီ 2020 ၼႆၶႃႈဢေႃႈ။ လိူၼ် 4 လွင်ႈ 13 ၶမ်ႈၼႆၶႃႈ။ ၶၼ်ၶမ်းၶွၵ်ႉၶႃႈ တီႈတႃႈၵုင်ႈၼႆၶႃႈဢေႃႈ 1 ၵႅပ်ႈၼႆႉ မီးယူႇ 1,430,000 ပျႃးၶႃႈ။ ႁူဝ်ႈ မိူဝ်ႈၼႆႉၶႃႈၼေႃႈ ၶၼ်ၶမ်းၶိုၼ်ႈမႃးယူႇ 14,000 ပျႃးၶႃႈ။ မိူဝ်ႈၼႆႉဝၼ်းလဵဝ်ၵူၺ်းၶႃႈ ၶိုၼ်ႈယူႇ 10,000 ပၢႆၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈ။ ငိုၼ်းဢမေႇရိၵၼ်ႇတေႃႇလႃႇၶႃႈဢေႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,403 ပျႃးၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,669 ပျႃးၶႃႈဢေႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,046 ပျႃးၶႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 339 ပျႃးၶႃႈဢေႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 213 ပျႃးၶႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 44 ပျႃးၶႃႈဢေႃႈ။ ႁဝ်းၶႃႈ သိုပ်ႇမႃးတူၺ်းထႅင်ႈၶၼ်ၼမ်ႉမၼ်းၸၢၵ်ႈဢိတ်းၼိုင်ႈၶႃႈ။ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈဢေႃႈ 1 လီႇတႃႇၼႆႉ မီးယူႇ 880 ပျႃးၶႃႈ။ ပရီႇမီႇယမ်ႇသမ်ႉ 1 လီႇတႃႇ မီးယူႇ 890 ပျႃးၶႃႈဢေႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵင်း 92 ၶႃႈ 1 လီႇတႃႇၼႆႉ မီးယူႇ 860 ပျႃးၶႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵင်း 95 ၶႃႈ 1 လီႇတႃႇၼႆႉ မီးယူႇ 950 ပျႃးၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈၵေႃႈ ၶိုၼ်ႈမႃးႁႅင်းမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ၵူၼ်ႈတၢင်းၶၢႆ ၸိူဝ်းၼႆႉၵေႃႈ တေဢမ်ႇမၢၼ်ႇၼႆၶႃႈၼေႃႈ၊ တေဢမ်ႇမိူၼ်ၵဝ်ႇၼႆၶႃႈ။ ဢေႃႈ တေမီးလွင်ႈလႅၵ်ႈလၢႆႈယူႇတိၵ်းတိၵ်းၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢမ်ႇၼိမ်သဝ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတွင်ႈတၵ်ႉပီႈၼွင်ႉၶဝ်လႄႈ တူၺ်းဝႃႈ ပီႈၼွင်ႉၶဝ်ယူႇတီႈလႂ်တၢင်းလႂ်သေ ႁပ်ႉယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးဝႃႈယူႇတီႈတၢင်းဝဵင်းလိူဝ်ႇသေ ႁပ်ႉထွမ်ႇၼႆၶႃႈ။ ဢေႃႈ ပႄႉၵေႃႈ ႁၢတ်ႇယႂ်ႇၼႆၶႃႈ၊ ပႄႉၵေႃႈ လွႆတွၼ်းၼႆၶႃႈ၊ ပႄႉၵေႃႈ မႂ်ႇသုင်ၶႃႈ ထွမ်ႇပၼ်ႁႅင်းယူႇၶႃႈၼႆၶႃႈ။ တႃႈၶီႈလဵၵ်းၶႃႈ၊ ပႄႉၵေႃႈ ယူႇတီႈၵုၼ်ပွင်ၼႆၶႃႈ။ ၵုၼ်ပွၼ်ၼႆၶႃႈၼေႃႈ။ ၵုၼ်ပွၼ်ႁိုဝ် ၵုၼ်ၼွင်ႁိုဝ်ၼႆ တႄႉၵေႃႈဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ။ ပႄႉၵေႃႈ ထွမ်ႇယူႇတီႈမၼ်းတလေးၶႃႈၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈ ယိၼ်းၸူမ်းတႄႉၶႃႈၼႆၶႃႈ။ ပႄႉၵေႃႈ လုင်းသႃႇဢွင်ႇ ယူႇၵဵင်းမႂ်ႇ ႁပ်ႉထွမ်ႇယူႇၶႃႈ။ ႁႂ်ႈၼွင်ႉတင်းသွင်ယူႇလီ လွတ်ႈၽေးသေၵမ်းၶႃႈၼႆၶႃႈ။ ပႄႉၵေႃႈ ယူႇတူၼ်ႈတီးၼႆၶႃႈ၊ ယူႇပထုမ်ထႃးၼီးၼႆၶႃႈ၊ ယူႇတီႈသၼ်သၢႆး ၵဵင်းမႂ်ႇၼႆၶႃႈ။ ပႄႉၵေႃႈ မိူင်းၵွၵ်ႇၼႆၶႃႈၼေႃႈ။ ပႄႉၵေႃႈ ထွမ်ႇယူႇမူႇၸေႊၶႃႈၼႆၶႃႈ။ လႆႈငိၼ်းဝႃႈ တေပိၵ်ႉလႅင်းၾူင်းၼႆၶႃႈ။ ပႄႉၵေႃႈ ပီႈတင်းသွင် လီႁၵ်ႉတႄႉၼႆၶႃႈ။ ယူႇမႄႈၸႅမ်ႇၼႆၶႃႈ၊ ယူႇသူၺ်ႇလီႇၶႃႈ၊ မိူင်းယၢင်း ပွတ်းဢွၵ်ႇၶူင်းၼႆၶႃႈၼေႃႈ။ ထွမ်ႇယူႇမႄႈသၢႆၶႃႈ၊ ထွမ်ႇပၼ်ႁႅင်းၵုင်းထဵပ်ႈၶႃႈ၊ ယူႇၵမ်ႇပူးၶျႃး ထွမ်ႇယူႇၶႃႈၼႆၶႃႈ။ ပႄႉၵေႃႈ ယူႇမိူင်းၵွၵ်ႇၼႆၶႃႈ၊ ၵဵင်းမႂ်ႇၶႃႈ။ ပီႈၼွင်ႉၶႃႈ ယူႇတၢင်းမိူင်းၵွၵ်ႇ ဢၼ်ၼၼ်ႉၵေႃႈ ၵုင်းထဵပ်ႈၼႆၶႃႈၼေႃႈ၊ ႁူမ်ႈပႃးထႅင်ႈတီႈၵဵင်းမႂ်ႇ ၸိူဝ်းၼႆႉၵေႃႈ တေလႆႈဝႃႈ ၼမ်ယူႇတႄႉတႄႉၼႆၶႃႈဢေႃႈ။ ပႄႉၵေႃႈ ယူႇၵဵင်းႁၢႆးၼႆၶႃႈၼေႃႈ၊ ယူႇလၢႆးၶႃႈၶႃႈ၊ ၸူဝ်ႈၶၢဝ်း သူၺ်ႇလီႇ ၶျူၼ်းပူႇရီႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၼႆၶႃႈ။ ဢေႃႈၶႃႈ မီးယူႇလၢႆလၢႆတီႈလၢႆလၢႆတၢင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸူဝ်ႈၽွင်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉတႄႉၵေႃႈ ပီႈၼွင်ႉၶဝ် ၸိူဝ်းဢၼ်ယူႇတၢင်းမိူင်းတႆးႁဝ်းၶႃႈလႄႈသင် မိူင်းႁူမ်ႈတုမ်ၸိူဝ်းၼႆႉၼႆၶႃႈၼေႃႈ တေဢမ်ႇၶဝ်ႈႁပ်ႉထွမ်ႇၶၢဝ်ႇငၢဝ်းႁဝ်းၶႃႈ ပီႈၼွင်ႉၵေႃႈ ၸၢင်ႈပဵၼ်လႆႈၶႃႈ။ ယွၼ်ႉပိူဝ်ႈဝႃႈ တၢင်းမိူင်းႁူမ်ႈတုမ်ၵေႃႈ ပိၵ်ႉလႅင်းဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈယိၼ်းၸူမ်းယူႇၼႆၶႃႈဢေႃႈ။ ယဝ်ႉၵေႃႈ ယိၼ်းၸူမ်းၵဵဝ်ႇလူၺ်ႈလွင်ႈ သိုၵ်းမၢၼ်ႈပိၵ်ႉလႅင်းၾူင်း တႄႉဢမ်ႇၸႂ်ႈၶႃႈၼႃႇ။ ယိၼ်းၸူမ်းၵဵဝ်ႇလူၺ်ႈလွင်ႈ ပီႈၼွင်ႉၶဝ် ၶဝ်ႈမႃးႁပ်ႉယဵမ်ႈပၼ်ႁႅင်း ၼႂ်းၵႄႈဢၼ်တီႈ မၢင်ပိုၼ်ႉတီႈၵေႃႈ လႆႈလႅင်း ဢေႃႈ ၼႂ်းၵႄႈၼႆၶႃႈၼေႃႈ။ ၶႃႈ ၼႂ်းၵႄႈဢၼ်မီးတၢင်းယၢပ်ႇၽိုတ်ႇတင်းၼမ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယင်းၶတ်းၸႂ်တိတ်းတၢမ်းၶၢဝ်ႇငၢဝ်း ထွမ်ႇၶၢဝ်ႇငၢဝ်းလႄႈ ပၼ်ႁႅင်းလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶႃႈယူႇၼႆၶႃႈဢေႃႈ။ ဢေႃႈၶႃႈ။ ပႄႉၵေႃႈ ၶၢဝ်ႇငၢဝ်းၵေႃႈ ပဵၼ်ဢၼ်လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၽွင်းဝၢၼ်ႈမိူင်းႁဝ်းၶႃႈ သုၵ်ႉသၵ်ႉၸိူင်ႉၼႆၼႆၶႃႈ။ ပီႈၼွင်ႉႁဝ်းၶဝ်ၵေႃႈ ၶတ်းၸႂ်တိတ်းတၢမ်းၶၢဝ်ႇငၢဝ်းလႄႈ ထွမ်ႇၶၢဝ်ႇငၢဝ်းၵၼ်ၽွင်ႈၼႆၶႃႈဢေႃႈ။ ၶၢဝ်ႇငၢဝ်းၵေႃႈ တေပၼ်တၢင်းႁူႉႁဝ်းၶႃႈလႄႈ တေႁဵတ်းႁႂ်ႈႁဝ်းၶႃႈ ႁူႉပွင်ႇတႃလႅင်းလိူဝ်ၼႆၼႆၶႃႈၼေႃႈ။ ဢေႃႈၶႃႈ တေၸၢင်ႈ ၵေႃႈတေပဵၼ်ၽွၼ်းလီ တွၼ်ႈတႃႇၼႂ်းၵၢၼ်ယူႇသၢင်ႈၵိၼ်သဝ်းႁဝ်းၶႃႈ ၵူႈဝၼ်းဝၼ်းၼၼ်ႉယူႇၼႆၶႃႈဢေႃႈ။ ဢေႃႈၶႃႈ။ ပႄႉၵေႃႈ မီးပီႈၼွင်ႉၶႃႈ ယူႇတၢင်းပၢင်သၢင်းသေၵႃႈ ပႄႉၵဵင်းမႂ်ႇၼႆၶႃႈၼေႃႈ၊ ၵုင်းထဵပ်ႈၼႆၶႃႈ၊ ယူႇထုင်ႉလွႆႁူဝ်သိူဝ် မိူင်းၶၢင်သေ ထွမ်ႇယူႇၶႃႈၼႆၶႃႈ၊ ထွမ်ႇယူႇတီႈ ဢေႃႈၶႃႈ သိုဝ်ႇလိုဝ်းၼႆၶႃႈၼေႃႈ၊ မလေးၼႆၶႃႈ၊ ၵုင်းထဵပ်ႈၼႆၶႃႈ၊ ယူႇတၢင်းၶျူၼ်းပူႇရီႇ ထွမ်ႇယူႇၶႃႈၼႆၶႃႈ၊ ပႄႉၵေႃႈ သၼ်သၢႆး ၵဵင်းမႂ်ႇၼႆၶႃႈ ယူႇၼၼ်ႉ ၵုင်းထဵပ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႇထမၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶဝ်ႈမႃးတူၵ်းလိုၼ်းၵႂႃႇဢိတ်းၼိုင်ႈယဝ်ႉႁိုဝ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶႃႈ ပိူဝ်ႈၵေႃႈ ၼႂ်းဝူင်ႈၼႆႉၼႆၶႃႈဢေႃႈ။ ၸႂ်ႈၶႃႈ ၼႂ်းဝူင်ႈၼႆႉတႄႉၵေႃႈ ပဵၼ်ဝၼ်းလိုၼ်းသုတ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၼႂ်းဝၼ်းသဝ်လႄႈ ဝၼ်းဢႃးတိတ်ႉၼႆႉ ႁဝ်းၶႃႈတေဢမ်ႇမီးလၢႆးၵၢၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၽၢႆႇၽိုၼ်လိၵ်ႈၽိုၼ်လၢႆးတႄႉၵေႃႈ ႁဝ်းၶႃႈတေၶိုၼ်ႈပၼ်ယူႇၼႆၶႃႈဢေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၼႆၵေႃႈ ၶဝ်ႈႁပ်ႉထွမ်ႇတၢင်းၾဵတ်ႉပုၵ်ႉ ပဵတ်ႉၶွင်ႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၼႆၵေႃႈ တႆးၾရီးတွမ်ႇ သျၢၼ်းပႃးသိၼ်းၶႃႈ။ ယဝ်ႉၵေႃႈ တၢင်းတႆးၾရီးတွမ်ႇဝီႇတီႇဢူဝ်ႇၶႃႈဢေႃႈ။ ၼႆၵေႃႈ ၶဝ်ႈႁပ်ႉထွမ်ႇပၼ်ႁႅင်းလႆႈၶႃႈ။ ထႅင်ႈတၢင်းၼိုင်ႈၵေႃႈ ႁဝ်းၶႃႈ သင်ဝႃႈလၢႆးၵၢၼ်ႁဝ်းၶႃႈ ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ ၶၢဝ်ႇငၢဝ်းၵူႈလွင်ႈလွင်ႈ ဢၼ်တေတတ်းပဵၼ်တွၼ်ႈယဝ်ႉၼႆၵေႃႈ ႁဝ်းၶႃႈတေတၢင်ႇပၼ်တၢင်းၾဵတ်ႉပုၵ်ႉႁဝ်းၶႃႈလႄႈ ၶျွင်ႈယူႇထုပ်ႉႁဝ်းၶႃႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶဝ်ႈႁပ်ႉထွမ်ႇလႄႈ ပၼ်ႁႅင်းလႆႈယူႇၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဢၼ်ယိၼ်းၸူမ်းၼႆၶႃႈၼေႃႈ ပီႈၼွင်ႉၶႃႈ ၶဝ်ႈမႃးယဵမ်ႈပၼ်ႁႅင်းလၢႆးၵၢၼ်ႁဝ်းၶႃႈလႄႈ ၸွႆႈတဵၵ်းလၢႆႉ တဵၵ်းသျႄး ၸိူဝ်းၼၼ်ႉၼႆၶႃႈ။ ဢေႃႈ ႁဝ်းၶႃႈၵေႃႈ ဢေႃႈၶႃႈ ယုမ်ႇယမ်ဝႃႈ တေပဵၼ်ပိုၼ်ႉႁူႉပွတ်းတွၼ်ႈတွၼ်ႈၼိုင်ႈ ပုၼ်ႈတႃႇပီႈၼွင်ႉၽူႈပၼ်ႁႅင်းလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈ တင်းသဵင်ႈယူႇၼႆၶႃႈ။ ဢေႃႈၶႃႈ ၼႂ်းပၢတ်ႈၼႃႈၼႆႉၼႆၶႃႈၼေႃႈ ဢေႃႈၶႃႈ ယွၼ်ႉပိူဝ်ႈဝႃႈ တီႈတၢင်းလၢႆ ယွၼ်ႉပိူဝ်ႈဝႃႈ ထိုင်မႃးၶၢဝ်းလိူၼ် 5 ၼၼ်ႉၶႃႈၼႃႇၼေႃႈ လၢႆတီႈလၢႆတၢင်းလၢႆၽၢႆႇၵေႃႈ ဢႅပ်ႇတေမီးႁဵတ်းၵၢၼ်လူႇၵၢၼ်တၢၼ်းၵၼ်ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈမီးၾိင်ႈငႄႈၾိင်ႈထုင်းယူႇၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ သင်ဝႃႈႁဝ်းၶႃႈ ၼႂ်းပၢတ်ႈၼႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးလွင်ႈလႅၵ်ႈလၢႆႈၼႆၶႃႈၼေႃႈ ဢေႃႈၶႃႈ ႁဝ်းၶႃႈၵေႃႈ တေမႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၵႂႃႇ တၢင်းပဵတ်ႉႁဝ်းၶႃႈ ဢမ်ႇၼၼ်ၵေႃႈ ၼႂ်းလၢႆးၵၢၼ်ၵေႃႈဝႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၼႃႇဝႃႈ တေႃႇထိုင်ယၢမ်းလဵဝ်တႄႉၵေႃႈ ပႆႇမီးၸိူင်ႉႁိုဝ်ၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေႁၢင်ႈႁႅၼ်းတႃႇတေ ႁဵတ်းၵၢၼ်လူႇၵၢၼ်တၢၼ်းၵၼ်ၽွင်ႈယူႇၼႆၶႃႈ။ ဢေႃႈ ၸူဝ်ႈၽွင်းသွတ်ႇၼမ်ႉသၢင်းၵႅၼ်ႇၼႆႉၼႆၶႃႈၼေႃႈ။ ပေႃးသမ်ႉဝႃႈ ႁဝ်းၶႃႈ ဢမ်ႇလႆႈၵႂႃႇလဵၼ်ႈၼမ်ႉ ဢမ်ႇလႆႈၵႂႃႇ လႄႇမူၼ်ႈပျေႃႇၸွမ်းတူၺ်း ဢူၺ်းၵေႃႉဢူၺ်းသေ ၸိူဝ်းၼၼ်ႉတႄႉၵေႃႈ ယုမ်ႇယမ်ဝႃႈ တၢင်းလူႇတၢင်းတၢၼ်းတႄႉၵေႃႈ တေႁဵတ်းတၢင်းၽၢႆႇမၼ်းယူႇ ပေႃးၵေႃႈ ဢေႃႈၶႃႈ တေလိုဝ်ႈၵၢၼ်လိုဝ်ႈငၢၼ်းၵၼ်ၽွင်ႈယူႇၼႆၶႃႈ။ ဢေႃႈ ၼမ်လႄႈၵေႃႈ တိုၼ်းလူႇလိုဝ်ႈယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇဝႃႈ သင်ၸိူဝ်ႉဝႃႈ တေၵႂႃႇၼႆၵေႃႈ ႁႂ်ႈၽၢင်ႉ ဢေႃႈၶႃႈ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၵေႃႈ ၶၢဝ်းၼႆႉၼႆႉ တေလႆႈဝႃႈ ပဵၼ်ဢၼ်ၽႄႈလၢမ်းႁၢဝ်ႈႁႅင်းယူႇၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ တၢင်းမိူင်းထႆးၼႆႉၼႆၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ၵေႃႈယူႇတၢင်းမိူင်းထႆးၵေႃႈ ၼမ်ႁႅင်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိင်ႈၶႅၼ်းလူလႆႈၾၢင်ႉၵၼ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ဢေႃႈၶႃႈ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈၾၢင်ႉၵၼ်ၽွင်ႈၼႆၶႃႈ။ လုမ်းလႃးပၢႆးယူႇလီၵၼ်ၼမ်ၼမ်ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၸူဝ်ႈၽွင်းသွတ်ႇၼမ်ႉၼႆႉ တေပိၵ်ႉဢမ်ႇပိၵ်ႉ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈ ပႂ်ႉတူၺ်းထႅင်ႈၵမ်းၼိုင်ႈၼႆၶႃႈ။ ဢေႃႈ ပေႃးၵေႃႈ ဢေႃႈၶႃႈ သင်ၸိူဝ်ႉဝႃႈ မီးလွင်ႈလႅၵ်ႈလၢႆႈၵေႃႈ မိူၼ်ၸိူင်ႉလၢတ်ႈမိူဝ်ႈၵႆႈၼႆၶႃႈၼေႃႈ တေပိုၼ်ၽၢဝ်ႇၵႂႃႇတၢင်းပဵတ်ႉႁဝ်းၶႃႈယူႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈသွင်ၵေႃႉ ပီႈၼွင်ႉ ယိၼ်းၸူမ်းၶွပ်ႈၸႂ်ၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၶႃႈ။ ယွၼ်းသူးပၼ် ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၵႂႃႇလႆႈပီယၢဝ်းၶၢဝ်းႁိုင်သေၵမ်းၶႃႈ။ မႂ်ႇသုင်ၶႃႈ။ ဢဝ်တူဝ်ၵဝ်ႁဵတ်းပိူင် ၼိၵ်ႈၼမ်းၵမ်ႇၸမႃႇ မိူင်းတႆးၵဝ်ႁႆးႁေႃႈမႃးၵေႃႈ ယၢမ်းလဵဝ် ဢွၼ်ပႆတူၺ်းၵၼ် တေတိုၼ်းႁၼ်ဢမ်ႇႁၢင်ႈ ၶိုၼ်းႁဵတ်းၶုၼ်ၵႄႇၵၢင်ႈ ဢဝ်ၼႃႈႁိူၼ်းယုင်ႈ ဢဝ်ၼႃႈမိူင်းယုင်ႈ ၶေႃးႁီးၼမ်ႉၵဵဝ်ႇၶၢတ်ႇၵၢင်သိုင်ႈ ပၢၼ်ယၢင်ႇလၵ်းၼွင်ယိုင် ထိုင်ၶိင်ႇၵၢမ်ႇၸမႃႇ ထုင်ႉပဵင်းဝၢၼ်ႈဝဵင်းလူင် ယဵၼ်းပဵၼ်သိုၵ်းသိူဝ် သိူဝ်တေႁွင်ႉယဝ်ႉ ႁူတ်းလၢႆးဢၢႆႈၵၢႆႇၵွၼ်ႇ ႁူတ်းလၢႆးတေသင်ႇသွၼ် တေပိၼ်ႇၽိုၼ်ႉပႅတ်ႈ တေတိုပ်ႉတဵၵ်းတႅၵ်ႇ ထီးၵွင်းမူးလႄႈ ပလၢင်ႇထုၼ်ၶဝ် ၵႃႈၶႃႈပေႉၼိၵ်ႈၼမ် ၵႃႈၶႃႈၽၢမ်းႁိၵ်ႈႁၢၼ်မၼ်း ၼၵ်ႉၵႃႈတဵၵ်းသိူဝ်ႁွင်ႉ သၢင်ႇသီႈသွင်ၶၢမ်ႇၵျူဝ်ႇ ၵလႃးၶူႈၼင်ၵုင်ႇ တူပ်းမိုဝ်းႁုၼ်ႇၶူဝ် ဢဝ်တူဝ်ၵဝ်ႁဵတ်းပိူင် ၼိၵ်ႈၼမ်ၵမ်ႇၸမႃႇ မိူင်းတႆးၵဝ်ႁႆးႁေႃႈမႃးၵေႃႈ ယၢမ်းလဵဝ် ဢွၼ်ပႆတူၺ်းၵၼ် တေတိုၼ်းႁၼ်ဢမ်ႇႁၢင်ႈ ၶိုၼ်းႁဵတ်းၶုၼ်ၵႄႇၵၢင်ႈ ဢဝ်ၼႃႈႁိူၼ်းယုင်ႈ ဢဝ်ၼႃႈမိူင်းယုင်ႈ ၶေႃးႁီးၼမ်ႉၵဵဝ်ႇၶၢတ်ႇၵၢင်သိုင်ႈ ထိုင်ယၢင်ႇၼၼ်ႉၼွင်ယိုၼ်း ထိုင်ၶိင်ႇၵၢမ်ႇၸႃႇမႃႇ ထုင်ႉပဵင်းဝၢၼ်ႈဝဵင်းလူင် ယဵၼ်းပဵၼ်သိုၵ်းသိုၵ်း သိုဝ်ႈတေႁွင်ႉယဝ်ႉ။ ႁူတ်းလၢႆးဢၢႆႈၵၢႆႇၵွၼ်ႇ ႁူတ်းလၢႆးတေသင်ႇသွၼ် တေပိၼ်ႈၽိုၼ်ႉပႅတ်ႈ တေတိုပ်ႉတဵၵ်းတႅတ်ႈ ထီးၵွင်းမူးလႄႈ ပလၢင်ႇထုၼ်ၶဝ် ၵႃႈၶႂ်ႈပဵၼ်ၼိၵ်ႈၼၢမ်ႇ ၵႃႈၶႂ်ႈၽၢမ်းႁဵၵ်ႈႁၢၼ်မၼ်း ၼၵ်းၵႃႈတဵၵ်းသိူဝ်ႁွင်ႉ သၢင်ႇသီႈသွင်ၶမ်းၵျူဝ်း ၵႃႈလႃႈၶုၼ်ၼင်ႇၵုင်ႇ တူပ်းမိုဝ်းႁုၼ်ႇၶူဝ်